သပ်ႉပေႇ သတ်ႉတႃႇ မရၼပရိယေႃးသၼႃႇ၊ သပ်ႉပေႇ သတ်ႉတႃႇ မရၼင်ႇ ဢၼတိတႃႇ၊ သပ်ႉပေႇ သတ်ႉတႃႇ ၵႃႈပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ မရၼထမ်ႇမႃႇ တိုၼ်းမီးသၽေႃးတြႃး လူႉႁၢႆတၢႆ ဢမ်ႇႁၢင်ႉယဝ်ႉ။ သပ်ႉပေႇ သတ်ႉတႃႇ ၵႃႈပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ မရၼပရိယေႃးသၼႃႇ ဝၢႆးလိုၼ်းမႃး တၵ်းလႆႈလူႉႁၢႆတၢႆ ၵူႈၵေႃႉယဝ်ႉ။ သပ်ႉပေႇ သတ်ႉတႃႇ ၵႃႈပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ မရၼင်ႇ ဢၼတိတႃႇ ၽႂ်ၵေႃႈဢမ်ႇပူၼ်ႉလွတ်ႈလႆႈ ၽႂ်ၵေႃႈဢမ်ႇၶၢမ်ႈပူၼ်ႉလႆႈ လွင်ႈတၢင်းတၢႆၼႆႉ ၸွမ်းၼင်ႇပႃႇလိၸီႉၼႄမႃးဝႃႈ ၸိူင်ႉၼင်ႇၼႆသေလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ ထိုင်မႃးပီသႃႇသၼႃႇ 2570 ၼီႈ၊ ပီတႆးႁဝ်း 2120 ၼီႈ၊ ၵေႃးၸႃႇသၵ်ႉၵရၢတ်ႈပီမိူင်း ႁိူင်းၸိုၼ်ႈၶိုၼ်ႈၼႆႉမႃးယဝ်ႉ ႁႄႈ 1388 ၼီႈ၊ မႅၼ်ႈတီႈ တုတိယ လိူၼ် 8 မႂ်ႇ 2 ၶမ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ တမ်ႈတီႈၵျွင်းလူင်ၵၢင်ႉမေႃႇ ဝၢၼ်ႈၵၢင်ႉမေႃႇ တူင်ႇဝဵင်းသီႇပေႃႉ ဢဝ်လွင်ႈတၢင်း ဢၼ်ပဵၼ်ၸဝ်ႈသြႃႇ သၼ်ႇတေႃးတယႃႉ ပဵၼ်ၵႅမ်ၽူႈၵွၼ်းဝတ်ႉ ၵျွင်းလူင်ၵၢင်ႉမေႃႇ လႄႈ ပဵၼ်ၸဝ်ႈသြႃႇၶႃႈ ၵျွင်းပၢင်ၵီႇ ဢၼ်ပဵၼ်လုၵ်ႈၸၢႆး ပဵၼ်လုၵ်ႈၸၢင်း လုင်းပႃႉတိၼ် မႄႈပႃႈၸၢင်းၼုမ်ႇ သေဢမ်ႇၵႃး ပဵၼ်ၼွင်ႉၸၢႆး ၸဝ်ႈၸၢင်းဝိမလႃႉ လုင်းမျႃႉတၢၼ်း ဢူးဢွင်ႇမွင်း ပႃႈၸၢင်းလီလႄႈ ဢူးမွင်ႇလီၶဝ် ယဝ်ႉၵေႃႈ ပဵၼ်ပီႈဢၢႆႈ ပႃႈၼၢင်းတူဝ်း ၼမ်ႉလၼ်ႇ လႄႈ ပဵၼ်ပီႈဢၢႆႈ လုင်းမိၼ်းတဵင်းႁဝ်းၶဝ် ဢၼ်ပဵၼ်ၸဝ်ႈသြႃႇသၼ်ႇတေႃးတယႃႉၶႃႈ ဢႃႇယု 56 ပီ လႄႈ 35 ဝႃႇ လႆႈၶဝ်ႈၸၢမ်ႇသူၼ်ႇမၢၵ်ႇႁၢၵ်ႈၶမ်းၵႂႃႇ မိူဝ်ႈပူၼ်ႉမႃး ဝၼ်းထီႉ 14 7 လိူၼ် 2026 ဝၼ်းဢင်းၵၢၼ်း ၵၢင်ၶမ်ႈ 12 မူင်း ပထမလိူၼ် 8 လပ်းၼၼ်ႉ ဝႃႈၸိူင်ႉၼင်ႇၼႆသေလႄႈ ၼင်ႇႁိုဝ်တေပဵၼ်ဢၼ် တၵ်ႉၵုင်ႇၵျေးၸူး ၸဝ်ႈသြႃႇသၼ်ႇတေႃးတယႃႉႁဝ်းၶႃႈ ဝႃႈၸိူင်ႉၼင်ႇၼႆသေလႄႈ ဢၼ်ၵိုတ်းဝႆႉတၢင်းလင် သြႃႇတၵႃႇတင်းမူတ်းတင်းသဵင်ႈ သူၺ်ႇပီႈမဵဝ်းၼွင်ႉတင်းမူတ်းတင်းသဵင်ႈ လႆႈၸူႉသွင်းပွင်းၵၼ်သေလႄႈ ႁဵတ်းပဵၼ်ထမ်ႇမသၽၢင်ႇ ထမ်ႇမတေႇသၼႃႇ ထမ်ႇမသဝၼႃႇ ပၢင်ႁေႃးတြႃး ပၢင်ထွမ်ႇတြႃး ဝႃႈၸိူင်ႉၼင်ႇၼႆသေလႄႈ တေဢဝ်ထမ်ႇမၼႆႉ တွပ်ႇၵုင်ႇၵျေးၸူး ၸဝ်ႈသြႃႇႁဝ်းၶႃႈ သၼ်ႇတေႃးတယႃႉ ဝႃႈၸိူင်ႉၼင်ႇၼႆသေယဝ်ႉ သင်ၸိူဝ်ႉဝႃႈ ၸဝ်ႈသြႃႇသၼ်ႇတေႃးတယႃႉႁဝ်းၶႃႈ ပႆႇပူၼ်ႉပႆႇလွတ်ႈ ပႆႇႁွတ်ႈထိုင်တီႈသုၵတိၵတ်းယဵၼ် ပေႃးဝႃႈၼႆၸိုင် ႁႂ်ႈမႃးသႃႇထုႁူမ်ၸူမ်းဢဝ် ဢၼုမေႃးတၼႃႇဢဝ် ၵၢၼ်လီၵုသူဝ်ႇ ဢၼ်သြႃႇတၵႃႇႁဝ်းၶဝ် တင်းမူတ်းတင်းသဵင်ႈ ႁူဝ်ၶိုၼ်ႈၵျွင်းၵၢင်ႉမေႃႇလႄႈ သူၺ်ႇပီႈမဵဝ်းၼွင်ႉ တင်းမူတ်းတင်းသဵင်ႈ ႁူဝ်ၶိုၼ်ႈၵျွင်းပၢင်ၵျီႇ တင်းမူတ်းတင်းသဵင်ႈ လႆႈၸူႉသွင်းပွင်းၵၼ် ႁဵတ်းပၼ်ၵၢၼ်လီၵုသူဝ်ႇၸိူဝ်းၼႆႉသေ ႁွတ်ႈထိုင်မိူင်းၽီၶျၢမ်းသႃႇ မိူင်းၵူၼ်းၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇသေၵမ်း မီးယိူင်းဢၢၼ်းၼင်ႇၼႆသေယဝ်ႉ လႆႈမႃးဝႆႈသႃ ၽြႃး တြႃး သင်ႇၶႃႇ ရတၼႃႇ ၵႅၼ်ႇၸဝ်ႈမျၢတ်ႈၸဝ်ႈသၢမ်ပႃးၼႆႉ ႁဵတ်းပဵၼ်သၵ်ႉၵိသ ၵႃႇရဝ ၵမ်ႇမဝႃႇသရ ၵုသူဝ်ႇၵၢမ်ႇ စေတၼႃႇ ဢၼ်လႆႈမႃးႁပ်ႉဢဝ်သိၼ်သီႇလႁႃႈပႃး သရၼၵုင်ႇသၢမ်ပႃးၸိူဝ်းၼႆႉ ပဵၼ်သီႇလၵုသူဝ်ႇၵၢမ်ႇ စေတၼႃႇ ဢၼ်လႆႈမႃးထွမ်ႇထမ်းတြႃးၽြႃးပဵၼ်ၸဝ်ႈၸိူဝ်းၼႆႉ ပဵၼ်ထမ်ႇမသဝၼ ထမ်ႇမတေႇသၼႃႇ ထမ်ႇမသဝၼ ၵုသူဝ်ႇၵၢမ်ႇ စေတၼႃႇ ဢၼ်လႆႈမႃးလူႇမႃးတၢၼ်း ၶူဝ်းလူႇၶူဝ်းတၢၼ်း တင်းမူတ်းတင်းသဵင်ႈၸိူဝ်းၼႆႉ ပဵၼ်တႃႇၼၵုသူဝ်ႇၵၢမ်ႇ စေတၼႃႇ ၼင်ႇၵႃႈၵုသူဝ်ႇၵၢမ်ႇ သေၼၼ်ႉ တၵႃႇႁဝ်းၶဝ် တင်းမူတ်းတင်းသဵင်ႈ လႆႈႁဵတ်းလႆႈသၢင်ႈလႆႈႁၢင်ႈလႆႈပွင်ၵႃႈၵွၼ်ႇပူၼ်ႉမႃး ယၢမ်းတေႃႈလဵဝ် တင်းမူတ်းတင်းသဵင်ႈၸိူဝ်းၼၼ်ႉ ၽွၼ်းလီၼႃႇမုၼ်မၼ်းၸိုင် ႁႂ်ႈလႆႈလွတ်ႈသေ ဢပႄႇသီႇပႃး တမ်ႇ 10 ပႃး ဢုပၢတ်ႈ 16 ၽေးမုၵ်ႉ 25 ၵျၢမ်ႇမႃႇသ 32 ယေႃးၵႃႇတၢင်းပဵၼ် 96 ႁႂ်ႈတူၵ်းယၢၼ်တူဝ် ယၢၼ်ႁိူၼ်း ယၢၼ်ယေး ယၢၼ်ဢုတ်ႉသႃႇပိတ်ႉၸေး တၵႃႇၶဝ် တင်းမူတ်းတင်းသဵင်ႈသေလႄႈ ႁႂ်ႈလႆႈယူႇလႄႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၽွၼ်းလူင်ႁႃႈပိူင်ႁႃႈပႃး ႁႂ်ႈလႆႈၵိူတ်ႇႁူပ်ႉထူပ်းၺႃး ပေႃးတိပၵ်ႉၶိယတြႃး 37 ပႃး မင်ႇၵလႃႇတြႃး 38 ပႃး တြႃးၵုၼ်းလီၸဵတ်းပႃး ၼင်ႇၵႃႈဝႃႈမႃး တြႃးထွမ်ႇမျၢတ်ႈ တင်းမူတ်းတင်းသဵင်ႈသေၼႆႉ ႁႂ်ႈလႆႈၵိူတ်ႇႁူပ်ႉထူပ်းၺႃး ၵူႈၽဝၵူႈၸၢတ်ႈၵူႈပၢၼ်သေလႄႈ ပေႃးဝႃႈ ဝၼ်းၼိုင်ႈမိူဝ်းၼႃႈ ပေႃးဝႃႈၼႆၸိုင် ၼင်ႇၵႃႈမုင်ႈမွင်းယွၼ်းသူးယူႇတႃႇသေႇလႄႈ တီႈၵတ်းတီႈယဵၼ် တီႈဢမ်ႇမီးၽေးၶဵၼ်ၼၼ်ႉ ႁႂ်ႈၵုသူဝ်ႇတၢင်းလီၸိူဝ်းၼႆႉ ဢွၼ်ႁွတ်ႈဢွၼ်ထိုင် ပဵၼ်ဢၼ်ၵမ်ႉဢၼ်ထႅမ်ဢၼ်ၵႅမ်ၸွႆႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင် တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ ၵေႃႈဢွၼ်ၵၼ်ႁပ်ႉၶၢမ်ႇဢဝ် သႃႇသၼႃႇၵုင်ႇသၢမ်ပႃး သိၼ်သီႇလႁႃႈပႃး တၢင်ႇသီႇမွၵ်ႈ သွင်ႁူဝ် တူဝ်ပႃႈၶိင်းမၼ်း တူဝ်ၵေႃႉၶိင်းၵေႃႉၼႆႉၶႃႈ။ မိူဝ်ႈၼႆႉ သႃႇသၼႃႇပုတ်ႉထၸဝ်ႈ ၼပ်ႉဢၢၼ်ႇၶဝ်ႈလႆႈမႃးယဝ်ႉ 2570 ၼီႈ၊ ပီတႆးႁဝ်း 2120 ၼီႈ၊ ၵေႃးၸႃႇသၵ်ႉၵရၢတ်ႈ ပီမိူင်း ႁိူင်းၸိုၼ်ႈၶိုၼ်ႈလႆႈမႃးယဝ်ႉ ႁဵင် 1388 ၼီႈ၊ မႅၼ်ႈတီႈ တုတိယ လိူၼ် 8 မႂ်ႇ 2 ၶမ်ႈ မိူဝ်ႈတၼ်းဝၼ်းမိူဝ်ႈၼႆႉ တမ်ႈတီႈ ၵျွင်းလူင်ၵၢင်ႉမေႃႇ ဝၢၼ်ႈၵၢင်ႉမေႃႇ တူင်ႇဝဵင်းသီႇပေႃႉ ဢဝ်လွင်ႈတၢင်း ၸဝ်ႈသြႃႇ သၼ်ႇတေႃးတယႃႉ ႁဝ်းၶႃႈ ဢႃႇယု 56 ပီ ဝႃႇၸဝ်ႈ 35 ဝႃႇ လႆႈၶဝ်ႈၸၢမ်ႇသုၼ်ႇမၢၵ်ႇႁၵ်ႉၶမ်းၵႂႃႇ မိူဝ်ႈပူၼ်ႉမႃး လိူၼ်လပ်း ဝၼ်းထီႉ 14 ၸိူဝ်းလိူၼ် 2026 ၼၼ်ႉ ဝႃႈၸိူင်ႉၼင်ႇၼႆသေယဝ်ႉလႄႈ ဢၼ်ၵိုတ်းဝႆႉတၢင်းလင် ၸိူဝ်းပဵၼ် သြႃႇ လုၵ်ႈၼွင်ႉတပႄး သြႃႇတၵႃႇ တင်းမူတ်းတင်းသဵင်ႈ မီးပုၼ်ႈၽွၼ်း တႃႇတေတွပ်ႇၵုင်ႇၵျေးၸူးၵၼ် တၵႃႇလႄႈသင်ႇၶႃႇ သင်ႇၶႃႇလႄႈတၵႃႇ တပႄးလႄႈသြႃႇ သြႃႇလႄႈတပႄး ၽူႈလႂ်ၽႂ်သေဢမ်ႇဝႃႈ မိူဝ်ႈႁဝ်းၶႃႈယူႇသဝ်းၼႂ်းလေႃးၵ ၼႂ်းမိူင်းၵူၼ်းၼၼ်ႉၼႆ ၵေႃႉၼိုင်ႈလႄႈၵေႃႉၼိုင်ႈ မီးၵျေးၸူးၼိူဝ်ၵၼ်ၼႃႇ ၸွင်ႇမီးႁိုဝ်။ မီးၵျေးၸူးၼိူဝ်ၵၼ်။ မိူဝ်ႈႁဝ်းၶႃႈတိုၵ်ႉမီးဢႃႇယုသၢႆၸႂ်ၵေႃႈ ၵႃႈၼင်ႇပွင်ပဵၼ်လႆႈၼၼ်ႉၼႆ လႆႈတွပ်ႇၵုင်ႇၵျေးၸူး တွပ်ႇတႅၼ်းၵၼ် ၵႃႈၼင်ႇပွင်ပဵၼ်လႆႈ ၸဵမ်ပေႃႈၸဵမ်မႄႈ ၸဵမ်သြႃႇသမႃး ပီႈၼွင်ႉၸိူဝ်ႉၶိူဝ်း ဢူၺ်းၵေႃႉဢူၺ်းသေႇ သင်ၸိူဝ်ႉဝႃႈ ဢမ်ႇမီးၼႂ်းမိူင်းၵူၼ်းယဝ်ႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ လႆႈၶဝ်ႈသုၼ်မၢၵ်ႇႁၵ်ႉၶမ်းၵႂႃႇ သၢႆၸႂ်လႆႈၶၢတ်ႇၵႂႃႇ ပေႃးၼႆၵေႃႈ ယွၼ်ႉပိူဝ်ႈဝႃႈ မိူဝ်ႈယူႇသဝ်းၼႂ်းလေႃးၵၼၼ်ႉ လႆႈႁူႉၸၵ်းၵၼ် ပဵၼ်ပီႈပဵၼ်ၼွင်ႉၵၼ် ပဵၼ်သြႃႇသမႃးၵၼ် လုၵ်ႈၼွင်ႉတပႄးၵၼ်ၼႆလႄႈ ၸွမ်းၼင်ႇၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼၼ်ႉ ႁႂ်ႈႁဵတ်းၵၢၼ်လီၵုသူဝ်ႇသေလႄႈ တွပ်ႇၵုင်ႇၵျေးၸူး ဝႃႈႁဵတ်းသင်ၵေႃႈ ႁဵတ်းၵၢၼ်လီၵုသူဝ်ႇသေလႄႈ တွပ်ႇၵုင်ႇၵျေးၸူး ၵွပ်ႈပိူဝ်ႈပွင်ႇၸႂ်ၼင်ႇၼႆသေလႄႈ မိူဝ်ႈတၢင်းမၼ်းမိူဝ်ႈၼႆႉ ဢဝ်လွင်ႈတၢင်းၼၼ်ႉ ႁဵတ်းပဵၼ်လွင်ႈတၢင်းမၼ်းသေလႄႈ လႆႈၽိတ်ႈပၢင်းဢဝ်ႁဝ်း ၸဝ်ႈၶူး တေႃႇတႃႇဝႃႇယႃႇမိၼ်ႇတႃႇ ၵျွင်းၽူးတေႃႇ လႆႈမႃးမဵတ်ႉတႃႇတြႃးပၼ် မိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းၸဝ်ႈၶူး ယိၼ်းၸူမ်းတႄႉတႄႉဝႃႈဝႃႈ ယိၼ်းၸူမ်းထိုင် သြႃႇၸဝ်ႈႁဝ်းၶဝ်လႄႈ ၸဝ်ႈၶူးႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢိၵ်ႇၵိုၵ်းပႃး တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈၼႆ ဢၼ်ၼႆႉၵေႃႈ ယူႇတီႈႁဝ်းၸဝ်ႈၶူးၵေႃႈ ပဵၼ်ဢၼ်ဢဝ်ထမ်ႇမတေႇသၼႃႇသေလႄႈ မႃးတွပ်ႇၵုင်ႇၵျေးၸူး ၸွင်ႇၸႂ်ႈ။ ၸဝ်ႈၶူးသြႃႇသၼ်ႇတေႃးတယႃးၼႆႉ ပဵၼ်ၸဝ်ႈပီႈၼေႃႈ ယႂ်ႇသေႁဝ်း ယႂ်ႇသေႁဝ်း 10 ပီပၢႆ သေမိူဝ်ႈႁဝ်းၸဝ်ႈၶူး တိုၵ်ႉပဵၼ်မုၼ်ၸၢင်းဢွၼ်ႇ လႆႈ 2 ဝႃႇ ယဝ်ႉၸၼ်ႉၶူးတီႈ လူင်ပွင်ၸိုင်ႈႁေၼႆႉ မိူဝ်ႈ 2003 ၼၼ်ႉၼႆႉ ယူႇတီႈၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇလူင် ၸဝ်ႈသြႃႇၵၢင်ႉမေႃႇ ၸဝ်ႈသြႃႇ တွၵ်ႇတႃႇ တေႇဝေႇတႁဝ်းၶႃႈလႄႈ ၸဝ်ႈသြႃႇလူင် ၺႃႇၼေႃးၽႃႇသ ဢွၼ်ႁူဝ်ထူဝ်းၼႃႈ ပႃးတင်း ၸဝ်ႈသြႃႇႁဝ်းၶႃႈ ၵျွင်းၵုင်းသႃႇလူင်ယုမ်ႇ တၵႃႇသတ်ႉထႃးႁဝ်းၶဝ် တင်းပုၼ်ႉလႄႈ မိူဝ်ႈႁဝ်းၸဝ်ႈၶူး ႁပ်ႉလႆႈသုၼ်ႇၶူးထမ်ႇမႃႇသရိယၼၼ်ႉၼႆႉ လႆႈမႃးပၢင်းတီႈၵျွင်းၵၢင်ႉမေႃႇၼႆႉ မိူဝ်းလဵပ်ႈၼႂ်းဝဵင်း မိူဝ်းလဵပ်ႈတီႈ ၽႅဝ်မိူဝ်းတီႈၵျွင်းၽူးတေႃႇ ထိုင်မိူဝ်းတီႈၵျွင်းၵုင်းသႃႇၼႆႉ မိူဝ်ႈပူၼ်ႉမႃး 2003 မိူဝ်ႈၼၼ်ႉၵေႃႈ ႁဝ်းတိုၵ်ႉပဵၼ်ၸၢင်းဢွၼ်ႇ ၸဝ်ႈၶူးသၼ်ႇတေႃးၶဝ် ႁဵတ်းသေႁဝ်း မိူဝ်ႈၼၼ်ႉၵေႃႈ ႁူႉၸၵ်းၵၼ် တႄႇမိူဝ်ႈၼၼ်ႉမႃး ဝၼ်းတၢင်းၼႆႉၵေႃႈ ႁဝ်းပဵၼ်လုၵ်ႈဢွၼ်ႇ ၶဝ်ၸဝ်ႈၵေႃႈပဵၼ် ၸဝ်ႈၶူးဢၼ်မေႃလိၵ်ႈမေႃလၢႆး ယူႇၼႂ်းတိုၵ်းသွၼ်လိၵ်ႈ မႁႃႇၵၼ်ႇတႃႇယုၵ်ႉ ႁဵတ်းၽူႈတူတေႃႇၸိူဝ်းၼႆႉမႃးၼႃႇ။ ႁဵတ်းၸိူင်ႉၼၼ်မႃးၼႆႉ ၵူၺ်းၵႃႈ ၶဝ်ပဵၼ်သီႇၼီႇယႃႇႁဝ်း ၶဝ်ယႂ်ႇသေႁဝ်း။ မိူဝ်ႈႁဝ်းပဵၼ်မုၼ်ၸၢင်းဢွၼ်ႇ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ႁဝ်းပႆႇႁူႉၸၵ်း ႁဝ်းယူႇမိူင်းမၢၼ်ႈၼႆႉ ၵေႃႈ ဢမ်ႇပေႃးသူႈမိူဝ်း ဢမ်ႇပေႃးသူႈၶိုၼ်ႈမႃး။ ဢၼ်ႁဝ်းလႆႈမႃးငိူတ်ႈၶဝ်ၸဝ်ႈၼႆႉ ဝၢႆးႁဝ်းၸဝ်ႈယဝ်ႉၸၼ်ႉၶူးယဝ်ႉၼႆႉ မိူဝ်ႈၼၼ်ႉၵေႃႈၼႆႉ လႆႈမႃးႁူႉၸၵ်းမၵ်းသိုဝ်ႈ ႁူႉၸၵ်းၸဝ်ႈသြႃႇႁဝ်းၶဝ် ၸဝ်ႈၶူးႁဝ်းၶဝ် မိူဝ်ႈၼၼ်ႉမႃး တေႃႇထိုင်ယၢမ်းလဵဝ် ဢၼ်လီမၢႆတွင်းၵိုမ်း ထႅင်ႈဢၼ်ၼိုင်ႈႁၢမ်းၼႆႉ မိူဝ်ႈပူၼ်ႉမႃး ပထမ လိူၼ် 8 မႂ်ႇ 14 ၶမ်ႈၼႆႉ ယူႇတီႈသြႃႇတၵႃႇတူဝ်ႈဝဵင်းသီႇပေႃႉ တင်းသဵင်ႈသေလႄႈ ဢၼ်ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇၺႃႇၼေႃးၽႃႇသႃႉ ၸဝ်ႈသြႃႇႁဝ်းၶႃႈ တွၵ်ႇတႃႇ တီႇဝိတႃႉ ဢွၼ်ႁူဝ်ထူဝ်းၼႃႈ တၵႃႇသတ်ႉထႃး တူဝ်ႈဝဵင်းသီႇပေႃႉ တင်းသဵင်ႈသေလႄႈ လႆႈမႃးၽိတ်ႈပၢင်းဢဝ်ၸဝ်ႈၶူး တီႈၵၢင်ႉမေႃႇၼႆႉ မိူဝ်းလဵပ်ႈတီႈၼႂ်းဝဵင်း ၶိုၼ်းမိူဝ်းတီႈၵျွင်းၽူႈတေႃႇၼႆႉ တေလႆႈဝႃႈ မိူဝ်ႈၽွင်းၼၼ်ႉ ဝၼ်းၼိုင်ႈ ထိုင်မႃးလိူၼ်မူၼ်းၼႆႉၵေႃႈ ၸဝ်ႈသြႃႇသၼ်ႇတေႃးတယႃႇၶႃႈ ၶိုၼ်းမိူဝ်းပၼ်ပွႆး မိူဝ်းဢဝ်ၵုင်ႇဢဝ်မုၼ် မိူဝ်းႁူမ်ၸူမ်း ပွႆးဢၢပ်ႈၵျွင်း တီႈၵျွင်းၽူႈတေႃႇၼႆႉၼေႃႈ။ မိူဝ်ႈမႃးႁပ်ႉၵၼ်ၼႆႉၵေႃႈ မၼ်းၸဝ်ႈၶပ်းၶိုင်ႁၢင်ႈႁႅၼ်းပၼ် မႃးဢုပ်ႇႁဝ်းၸဝ်ႈၶူးဢေႃႈ။ ႁဝ်းၸဝ်ႈၶူးမႃးၽႅဝ်တၢင်း မၼ်းၸဝ်ႈမႃးၼင်ႈႁႂ်ႈဢုပ်ႇႁဝ်း ႁဝ်းလူဝ်ႇႁဵတ်းႁႂ်ႈၶႃႈ ၸဝ်ႈၶူးၶႃႈၼႆ ပေႃးတၵႃႇၶဝ်မႃး ႁဝ်းလူဝ်ႇၵႂႃႇတၢင်းၼႆႉ ႁဝ်းလူဝ်ႇလဵပ်ႈတၢင်းၼႆႉ ပေႃးယဝ်ႉႁဝ်းၶိုၼ်းမိူဝ်းတၢင်းၼႆႉၼႆ မၼ်းၸဝ်ႈၵေႃႈ ဢွၼ်ႁဵတ်းဢွၼ်သၢင်ႈႁႂ်ႈ ဢၼ်ၼၼ်ႉ မိူဝ်းလဵပ်ႈၼႂ်းဝဵင်းၸိူဝ်းၼၼ်ႉၼႃႇ။ မိူဝ်ႈၼၼ်ႉၵေႃႈ ပဵၼ်တီႈမၢႆတွင်း တေလႆႈဝႃႈပဵၼ်ၵမ်းလိုၼ်းဢၼ်ၼိုင်ႈ။ ထိုင်မႃး မိူဝ်ႈလိူၼ်မူၼ်းၼၼ်ႉၼႆႉၵေႃႈ ၸဝ်ႈသြႃႇသၼ်ႇတေႃးတယႃႇၵေႃႈ ၸႂ်ႉမႃးထႅင်ႈၼႃႇ မႃးပွႆးဢၢပ်ႈၵျွင်း တီႈၵျွင်းၽူႈတေႃႇၼၼ်ႉ ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၵၢင်ႉမေႃႇၵေႃႈမႃး ၸဝ်ႈသြႃႇသၼ်ႇတေႃးတယႃႇၵေႃႈမႃး ၸဝ်ႈသြႃႇႁဝ်းၶဝ် ၸဝ်ႈသြႃႇၺႃႇၼေႃးၵေႃႈ ဢွၼ်ႁူဝ်ထူဝ်းၼႃႈ ပႂ်ႉတေႃႇပၢင်ပွႆး ပေႃးယဝ်ႉၼႆ ၶႂ်ႈဝႃႈလႆႈၵေႃႈ ၼၼ်ႉၼႃႇ ပဵၼ်ၵမ်းလိုၼ်းသုတ်း ႁဝ်းလႆႈဝႆႈသႃ ၸဝ်ႈသြႃႇသၼ်ႇတေႃးတယႃႇႁဝ်း ပဵၼ်လိူၼ်မူၼ်းၼႆၼေႃႈ၊ လိူၼ်ပဵၼ်မူၼ်းၼၼ်ႉ ပထမလိူၼ်ပဵၼ်မူၼ်းၼၼ်ႉ ပဵၼ်ၵမ်းလိုၼ်းသုတ်းယဝ်ႉ။ သမ်ႉလႆႈငိၼ်းၶၢဝ်ႇဝႃႈ ထိုင်မႃးလိူၼ်လပ်းၼႆႉ ၼႂ်းၶၢဝ်းတၢင်း 15 ဝၼ်း ဢမ်ႇတၼ်းႁူႉသင် မိူၼ်ႁၢင်ႈၼွၼ်းၽၼ်ဝႆႉၼႃႇ၊ မိူၼ်ႁၢင်ႈၼွၼ်းၽၼ်ဝႆႉ၊ မိူၼ်ၼွၼ်းၽၼ်ဝႆႉ တႄႉၼင်ႇဝႃႈ ၶၢဝ်းတၢင်း 24 ၸူဝ်ႈမူင်းၼႆႉ ဢမ်ႇတၼ်းႁူႉသင်သေလႄႈ မၼ်းၸဝ်ႈၽၢတ်ႇယၢၼ်ႁဝ်းၵႂႃႇ။ မိူဝ်ႈဝၼ်းမၼ်း မိူဝ်ႈၵၢင်ၼႂ် ဝၼ်းမၼ်းၸဝ်ႈလွၼ်ႉၼၼ်ႉၼႆႉ ၸဝ်ႈၶူးတင်းတူင်ႉတၵ်ႉၵႂႃႇတီႈ ၸဝ်ႈၶူးဢုတ်ႉတမ ပဵၼ်ႁိုဝ်မီးႁိုဝ်ၶႃႈၼႆ။ ဢေႃႈ ပဵၼ်ၸိူင်ႉၼႆၸိူင်ႉၼႆၶႃႈ ၸဝ်ႈၶူးၶႃႈၼႆ။ တင်းၸဝ်ႈသြႃႇၵေႃႈ တၢင်ႇပႃး ႁဝ်းတိုၵ်ႉတိူင်ႇပၢင်ႇၵၼ်ဝႃႈ ႁဝ်းလူဝ်ႇၵႂႃႇၸႂ်းယူႇယူဝ်ႉၼႆ တိုၵ်ႉဝႃႈၼႆၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းလူဝ်ႇၵႂႃႇၸႂ်းယူႇယူဝ်ႉၼႆ။ ၽူႈမိူင်းလႅင်းမႃးၵေႃႈ လႆႈငိၼ်းၶၢဝ်ႇဝႃႈ ၸဝ်ႈသြႃႇႁဝ်းၶႃႈ လႆႈၶဝ်ႈၸၢမ်ႇသူင်ႇမႃႇၽႃႈၶမ်းၵႂႃႇႁေ မႃးထိုင်ဝႆႉတီႈၵျွင်းၵၢင်ႉမေႃႇၶိုၼ်းယဝ်ႉၼႆ ပဵၼ်ၸႂ်ဢမ်ႇလီၸွမ်းတႄႉတႄႉဝႃႈဝႃႈၼႆ။ ဢၼ်ၼႆႉၵေႃႈ ဢၼ်ႁဝ်းၸဝ်ႈၶူးမႃးမဵတ်ႉတႃႇတြႃး မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ လႆႈဝႃႈႁဝ်းၸဝ်ႈၶူးၵေႃႈ မႃးတွပ်ႇၵုင်ႇၵျေးၸူး ၶဝ်ၸဝ်ႈၵေႃႈမီးၵျေးၸူးၼိူဝ်ႁဝ်း ပႃးတင်းၸဝ်ႈသြႃႇၵုၼၶဝ် ၸဝ်ႈသြႃႇၵုၼႁဝ်း ဢၼ်သုင်ႇပူႇၼမ်ၼမ်ၼၼ်ႉၵေႃႈ လႆႈလွၼ်ႉၵႂႃႇၵေႃႈ မိူဝ်ႈႁဝ်းၸဝ်ႈၶူးႁပ်ႉၸုမ်ႈၸိူဝ်းၼၼ်ႉၼႆၵေႃႈ ၸၢပ်ႈပၼ်ဝႃႈၵၢပ်ႈယႃႈ ပိုၼ်းၵႅပ်ႈႁဝ်းၸိူဝ်းၼႆႉ မၼ်းပီႈႁဝ်းဝႆႉပဵၼ်ပီႈပဵၼ်ၼွင်ႉၵၼ်ၼႆ မိူဝ်ႈၼႆႉၵေႃႈ လႆႈမႃးႁေႃးတြႃးသေ လႆႈမႃးတွပ်ႇၵုင်ႇၵျေးၸူး မိူဝ်ႈတၼ်းဝၼ်းမိူဝ်ႈၼႆႉၼႆ ၵွပ်ႈၼၼ်လႄႈ ႁူဝ်ၶေႃႈတြႃးႁဝ်း မိူဝ်ႈတၼ်းဝၼ်းမိူဝ်ႈၼႆႉၼႆ ၸဝ်ႈၶူးႁဝ်းတေပၼ်ဝႃႈ တီႈပိုင်ႈဢိင်ၵိူဝ်းလီ ၼႆဝႃႈ။ ဢီႈသင်ၵေႃႈ တီႈပိုင်ႈဢိင်ၵိူဝ်းလီၼႆ ဢဝ်လွင်ႈတၢင်း ၸဝ်ႈသြႃႇသၼ်ႇတေႃးတယႃႇႁဝ်းၶႃႈ ပဵၼ်လွင်ႈတၢင်းမၼ်းသေ ႁူဝ်ၶေႃႈတြႃးဝႃႈ တီႈပိုင်ႈဢိင်ၵိူဝ်းလီၼႆ ၸွမ်းၼင်ႇၸဝ်ႈၶူးလႆႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆ ဢဝ်လွင်ႈတၢင်းမၼ်းၸဝ်ႈလႆႈလွၼ်ႉပႅတ်ႈႁဝ်းၵႂႃႇ ၶဝ်ႈသူၼ်ႇမၢၵ်ႇႁႃႈၶမ်းပႅတ်ႈႁဝ်းၵႂႃႇယဝ်ႉၼႆ ၸွင်ႇႁဝ်းၶႃႈၸႂ်လဵၵ်ႉႁိုဝ် ၸႂ်လဵၵ်ႉၵူႈၵေႃႉယဝ်ႉ။ ၵူၼ်းၵေႃႉဢၼ်ဢမ်ႇၸႂ်လဵၵ်ႉၼၼ်ႉဢမ်ႇမီး။ ၸွင်ႇႁဝ်းၶႃႈသိူဝ်းလၢႆႁိုဝ် သိူဝ်းလၢႆဢေႃႈ။ သိူဝ်းလၢႆဝႃႈသိူဝ်းလၢႆ ပဵၼ်ၽွင်းတိုၵ်ႉသိုပ်ႇသၢႆၸႂ်ႁဵတ်းၵၢၼ်သႃႇသၼႃႇ ၽွင်းတိုၵ်ႉၶႂ်ႈတူင်ႉၼိုင်ႁဵတ်းသၢင်ႈ ၶႂ်ႈၸွႆႈၶႂ်ႈထႅမ် ပဵၼ်မိုဝ်းၶႂႃၸဝ်ႈသြႃႇႁဝ်းၶႃႈ ၵျွင်းလူင်ၵၢင်ႉမေႃႇ တႄႉတႄႉဝႃႈဝႃႈ ဢမ်ႇပေႃးသူႈၵႂႃႇတၢင်းလႂ် ယူႇတီႈၵျွင်းၼႆႉသေလႄႈ ၸွႆႈတူၺ်းၸွႆႈထိုင်လုမ်းလႃး မဵတ်ႉတႃႇတြႃးပၼ် တၵႃႇႁဝ်းၶဝ် ၽုၺ်ႇပၼ်ပၢင်တြႃး တေၵႂႃႇၵူႈၸိူဝ်ႉၵူႈလွင်ႈ ၵျွင်းၵၢင်ႉမေႃႇၵေႃႈ ဢဝ်ပုၼ်ႈၽွၼ်းသေလႄႈ တူၺ်းထိုင်လုမ်းလႃး လိူဝ်သေၼၼ်ႉၵေႃႈ တီႈၵျွင်းပၢင်ၵီႇၼႆႉၵေႃႈ တူၺ်းထိုင်လုမ်းလႃး ပေႃးပဵၼ်ၵၢမ်ႇပဵၼ်ၵျွင်းမႃးၼႆႉ ၵွပ်ႈပိူဝ်ႈဢိင်ဢဝ်ၵုင်ႇၵုၼ်းမုၼ်ငဝ်းမၼ်းၸဝ်ႈၸိူဝ်းၼႆႉသေလႄႈၼႆႉ ၸွင်ႇႁဝ်းၶႃႈသိူဝ်းလၢႆ သိူဝ်းလၢႆၼႆႉ ၵွပ်ႈၼၼ်လႄႈ ဢၼ်ႁဝ်းၶႃႈသိူဝ်းလၢႆၼၼ်ႉ မၼ်းပဵၼ်သၽေႃးသၽႃႇဝတြႃး ၼႂ်းလေႃးၵယဝ်ႉ ၸွင်ႇၸႂ်ႈ။ တိုၼ်းပဵၼ်သၽႃႇဝမၼ်းယဝ်ႉ။ ၵူၼ်းႁဝ်းၼိုင်ႈၵေႃႉ လႆႈလူႉႁၢႆတၢႆၵႂႃႇ လႆႈၽၢတ်ႇယၢၼ်ႁဝ်းၵႂႃႇ လႆႈပႅတ်ႈႁဝ်းၵႂႃႇၼႆၼႆႉ ဢမ်ႇသိူဝ်းလၢႆ ဢၼ်ဝႃႈၼၼ်ႉ ဢမ်ႇမီး။ တေႃႈၼင်ႇ ဢၼ်ပဵၼ်တၵႃႇသတ်ႉထႃး ဢၼ်ပဵၼ်ဢူၺ်းၵေႃႉဢူၺ်းသေႇ ၸဝ်ႈပီႈၸဝ်ႈၼွင်ႉ တင်းမူတ်းတင်းသဵင်ႈ ယင်းသိူဝ်းလၢႆၵၼ်။ ဢၼ်ပဵၼ်ပေႃႈပဵၼ်မႄႈ သင်ၸိူဝ်ႉဝႃႈ တိုၵ်ႉမီးယူႇၼႂ်းမိူင်းၵူၼ်း ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၸိူဝ်းၼၼ်ႉၼႆႉ ၼိုင်ႈၶႅၼ်းတေသိူဝ်းလၢႆဢႃႈ ၸွင်ႇၸႂ်ႈ။ တေႃႈၼင်ႇႁဝ်း ပဵၼ်ၸဝ်ႈပီႈၸဝ်ႈၼွင်ႉ ဢူၺ်းၵေႃႉဢူၺ်းသေႇၵၼ်ၵူၺ်း ပဵၼ်တၵႃႇသတ်ႉထႃး သြႃႇတၵႃႇၵၼ်ၵူၺ်း သမ်ႉပေႃးသိူဝ်းလၢႆတႄႉၼႆၼႆႉ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်း ပဵၼ်ပီႈဢၢႆႈပီႈၼၢင်း ပီႈၼွင်ႉယိင်းၼွင်ႉၸၢႆး တၵႃႇသတ်ႉထႃး ရႁၢၼ်းတၵႃႇပွၵ်ႈ မႄႈယွႆႈ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ၸင်ႇၶဝ်တေသိူဝ်းလၢႆ ၶဝ်ၶႅၼ်းတေသိူဝ်းလၢႆၼႆႉ ဢၼ်လွင်ႈသိူဝ်းလၢႆၼႆႉ ပဵၼ်သၽႃႇဝ ၼႂ်းလေႃးၵႃႉ။ ႁဵတ်းသင်လႄႈသိူဝ်းလၢႆလႃႇၼႆႉ သိူဝ်းလၢႆဢၼ်ၶဝ်ၸဝ်ႈႁဵတ်းၵၢၼ်မႃး ၸွင်ႇၸႂ်ႈ။ ၵုင်ႇမုၼ်ဢၼ်ၶဝ်ၸဝ်ႈၸွႆႈထႅမ်မႃးၼႂ်းသႃႇသၼႃႇ ဝူၼ်ႉတူၺ်း ၸဵမ်မိူဝ်ႈပဵၼ်ၽဝၸဝ်ႈသၢင်ႇဢွၼ်ႇ ၵႂၢမ်းဢင်းၵိတ်ႉဝႃႈ renunciation ၼႆႉ ဢၼ်လႆႈပွႆႇဝၢင်းပႅတ်ႈၼႂ်းၽဝၵူၼ်းႁိူၼ်းသေလႄႈ ၶဝ်ႈပဵၼ်မႃးၼႂ်းသႃႇသၼႃႇ တေႃႇပေႃးထိုင်ဢႃႇယု 55 56 ၼႆႉ ၸွင်ႇမၼ်းငၢႆႈႁိုဝ်။ မၼ်းငၢႆႈ မၼ်းငၢႆႈ ဝႃႈဝႆႉငၢႆႈ ပေႃးႁဵတ်းတႄႉတႄႉ ၸွင်ႇမၼ်းငၢႆႈႁိုဝ်။ မၼ်းငၢႆႈ ၸဵမ်လွင်ႈယိူၼ်ႉၵၼ်ႈ ၶၼ်ႇတီႇပႃႇရမီႇ ၸႂ်ယႂ်ႇၸႂ်ယၢဝ်း မီးၼမ်ႉၸႂ်ၽြႃးႁိတ တႄႇၵႂႃႇ တင်းမူတ်းတင်းသဵင်ႈၸိူဝ်းၼႆႉ ၸင်ႇလႆႈယူႇမႃးထိုင် ႁၢၼ်ႉတေႃႇပေႃးထိုင် ဢႃႇယု 56 55 56 ယဝ်ႉၼႆ ဢိင်ၼိူဝ်ၼႃႈၵၢၼ်ၶဝ်ၸဝ်ႈ ၵုင်ႇၵုၼ်းမုၼ်ငဝ်းၶဝ်ၸဝ်ႈၸိူဝ်းၼၼ်ႉသေလႄႈ ႁဝ်းၶႃႈ လီသိူဝ်းလၢႆၶဝ်ၼႆ။ ဢၼ်ႁဝ်းၶႃႈသိူဝ်းလၢႆၶဝ်ၼၼ်ႉၼႆ ပေႃးတေႁွင်ႉႁွင်ႉႁႆႈႁႆႈ ပေႃးတေမႆႈႁူမႆႈၸႂ် ပဵၼ်သေႃးၵပရိတေႇဝ လွင်ႈလိူတ်ႇလွင်ႈမႆႈပေႃးၼႆၸိုင် မၼ်းဢမ်ႇယဝ်ႉလႆႈသေပွၵ်ႈ။ ၸွင်ႇမၼ်းတေယဝ်ႉလႆႈ။ ဢမ်ႇယဝ်ႉလႆႈ။ ႁဝ်းပဵၼ်ပုထုၸိၼ်ႇလႄႈ လွင်ႈလိူတ်ႇလွင်ႈမႆႈ လွင်ႈႁႆႈလွင်ႈႁွင်ႉ လွင်ႈသုၵ်ႉၸႂ်မႆႈၸႂ်ၸိူဝ်းၼၼ်ႉ မၼ်းပဵၼ်သၽႃႇဝတြႃးၼႂ်းလေႃးၵယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေပဵၼ်ဢၼ်တွပ်ႇၵုင်ႇၵျေးၸူးၶဝ်ၸဝ်ႈၸႅတ်ႈၸႅတ်ႈၼၼ်ႉ ႁႂ်ႈမီးတီႈပိုင်ႈဢိင်ၵိူဝ်းလီဝႃႈ။ ႁႂ်ႈမီးဢၼ်ၵေႃႈ တီႈပိုင်ႈဢိင်ၵိူဝ်းလီ။ တီႈပိုင်ႈဢိင်ၵိူဝ်းလီသင်လႃႇ။ တီႈပိုင်ႈဢိင်ၵိူဝ်းလီ ဢၼ်ၶဝ်ၸဝ်ႈ ယၢမ်ႈမဵတ်ႉတႃႇတြႃးပၼ်ႁဝ်းမႃး ယၢမ်ႈႁေႃးတြႃးပၼ်ႁဝ်းမႃး ယၢမ်ႈၸီႉၼႄသဵၼ်ႈတၢင်းသၢႆတၢင်းပၼ်ႁဝ်းမႃး ပေႃးပႆတၢင်းၼႆႉၽိတ်းဢိူဝ်ႈ၊ ပေႃးပႆတၢင်းၼႆႉထုၵ်ႇဢိူဝ်ႈ၊ သူယႃႇပေၵႂႃႇတၢင်းၼႆႉၼႃႈ၊ သူလူဝ်ႇၵႂႃႇတၢင်းၼႆႉဢိူဝ်ႈ ၼႆ ၸွင်ႇၶဝ်ၸဝ်ႈၸီႉၼႄႁဝ်းဢိူဝ်ႈ။ ယွၼ်ႉပိူဝ်ႈၶဝ်ၸဝ်ႈၸီႉၼႄသဵၼ်ႈတၢင်းသၢႆတၢင်းႁဝ်းမႃး ဢၼ်ၶဝ်ၸဝ်ႈၸီႉၼႄၼၼ်ႉ သင်ၸိူဝ်ႉဝႃႈႁဝ်းႁဵတ်းၸွမ်းပေႃးၼႆၸိုင် ဢဝ်ထမ်ႇမၶေႃႈသင်ႇသွၼ်ၶဝ်ၸဝ်ႈၼၼ်ႉ ပဵၼ်တီႈပိုင်ႈဢိင်ၵိူဝ်းလီႁဝ်း ပေႃးဝႃႈၼႆၸိုင် ပဵၼ်ဢၼ်တွပ်ႇၵုင်ႇၵျေးၸူးဢၼ်ၸႅတ်ႈဝႃႈ။ ပဵၼ်သင်ၵေႃႈ ပဵၼ်ဢၼ်တွပ်ႇၵုင်ႇၵျေးၸူးဢၼ်ၸႅတ်ႈယဝ်ႉ။ သင်ၸိူဝ်ႉဝႃႈ ၸဝ်ႈသြႃႇၸၼ်ႇတေႃးတယ မဵဝ်းၸၢင်ႈႁၼ်ၵၼ်ၼႆ မဵဝ်းၸၢင်ႈမႃးလၢတ်ႈၼႄၵၼ်ပေႃးၼႆၸိုင် မၼ်းၸဝ်ႈတေဝႃႈ ပႃးတင်းၸဝ်ႈၶူးဝႃႇယႃႇမိၼ်ႇတႃႉႁဝ်း ႁူမ်ႈပႃးၸဝ်ႈပီႈၸဝ်ႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ဢီႈၵိုဝ်းဝႃႈ တၵႃႇသတ်ႉထႃးၶဝ်ဢိူဝ်ႈ သင်ၸိူဝ်ႉဝႃႈ ႁၵ်ႉၶႃႈတပႄးႁဝ်း သင်ၸိူဝ်ႉဝႃႈ မီးမဵတ်ႉတႃႇၼိူဝ်ၶႃႈတပႄးႁဝ်း ပေႃးၼႆၸိုင် ၽိူဝ်ႇတႃႉၸဝ်ႈၶူးၶဝ် တၵႃႇသတ်ႉထႃးၶဝ် ပဵၼ်ၼမ်ႉႁူၼမ်ႉတႃ ပဵၼ်လွင်ႈလိူတ်ႇလွင်ႈမႆႈၼၼ်ႉ တႃႉၸဝ်ႈၶူးၶဝ် ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇၼမ်ၼမ် ဢွၼ်ၵၼ်ၵျၢင်ႉၵမ်တြႃးၶႅမ်ႉၶႅမ်ႉ ႁဵတ်းၸွမ်းၶေႃႈၼင်ႇၵႂၢမ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ တေၶႅမ်ႉလီဢိူဝ်ႈၼႆ မၼ်းၸဝ်ႈၵေႃႈ တေမႃးသင်ႇႁဝ်းၸိူင်ႉၼင်ႇၼႆၼႃႇ။ ယွၼ်ႉသင်လႃႇၼႆ ဢၼ်ၶဝ်ၸဝ်ႈဢွၼ်ႁဝ်းႁဵတ်းသၢင်ႈႁၢင်ႈပွင်မႃး ၸီႉၼႄသဵၼ်ႈတၢင်းသၢႆတၢင်းၸိူဝ်းၼၼ်ႉ ပဵၼ်သဵၼ်ႈတၢင်းလီလွၼ်ႉလွၼ်ႉလႄႈ မၼ်းပွင်ႇဝႃႈ ၶဝ်ၼႆႉ ၸဝ်ႈသြႃႇၶဝ်ၼႆႉ ပဵၼ်ၵေႃႉၼီတၢင်းႁဝ်း တႃႇၼႂ်းလေႃးၵ မိူဝ်ႈယူႇသဝ်းၼႂ်းမိူင်းၵူၼ်းလႄႈသင်၊ ပဵၼ်ၵေႃႉၼီတၢင်းႁဝ်း ပေႃးၸဝ်ႈႁဝ်းၶဝ်ၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃး တေၵႂႃႇမိူၼ်ၶႃႈတပႄးႁဝ်းဢေႃႈ၊ တေၵႂႃႇမိူၼ်ႁဝ်းၸဝ်ႈဢေႃႈ ၼႆ ၸွင်ႇမၼ်းၸီႉၼႄႁိုဝ်။ မၼ်းၸီႉၼႄသဵၼ်ႈတၢင်းသၢႆတၢင်းႁဝ်းဝႃႈ ၸဝ်ႈႁဝ်းၶဝ် ၸဝ်ႈၶူးႁဝ်းၶဝ် ပႃးတၵႃႇႁဝ်းၶဝ် ဝၼ်းၼိုင်ႈၸဝ်ႉၸဝ်ႉၵေႃႈ တေၵႂႃႇမိူၼ်ၼင်ႇၶႃႈတပႄးႁဝ်းၵူၺ်း။ မိူဝ်ႈပႆႇၵႂႃႇ မိူဝ်ႈပႆႇပႆၸွမ်းၶႃႈတပႄးႁဝ်းၼႆႉ ပၼ်ၵၼ်ၶတ်းၸႂ်ႁဵတ်းၵၢၼ်လီၵုသူဝ်ႇဝႆႉၼမ်ၼမ်လႄႈ ဢမ်ႇၸႂ်ႈႁိုဝ်။ မႆႉမႅၼ်ႈဢမ်ႇမိူၼ်ၼင်ႇမိုဝ်းထိုင်ဝႃႈ ၸွင်ႇမီးၵႂၢမ်းတႆးႁဝ်း။ မႆႉမႅၼ်ႈဢမ်ႇမိူၼ်ၼင်ႇမိုဝ်းထိုင် ဢၼ်ဝႃႈၼၼ်ႉ မိူဝ်ႈႁဝ်းၶႃႈတိုၵ်ႉမီးဢႃႇယုသၢႆၸႂ် တိုၵ်ႉၵႂႃႇမႃးလႆႈပွင်ပဵၼ်လႆႈၼၼ်ႉ တူဝ်ၸဝ်ႈၵဝ်ႇလုၵ်ႉႁဵတ်းၼၼ်ႉ ၶႅမ်ႉလိူဝ်သေပိူၼ်ႈၼႃႇ ဢမ်ႇၸႂ်ႈႁိုဝ်။ ပေႃးႁဝ်းဢမ်ႇႁဵတ်းလႆႈမႃး ႁဵတ်းပၼ်ၵဝ်လူးၼႆ ၸွင်ႇတေတမ်းၸႂ်ႁိုဝ်။ ဢမ်ႇတမ်းၸႂ်။ မၢင်ၵေႃႉၵေႃႈတေႁဵတ်းပၼ်ယူႇ မၢင်ၵေႃႉၵေႃႈတေဢမ်ႇႁဵတ်းပၼ်။ ဢၼ်တမ်းၸႂ်တီႈသုတ်းတႄႉ မိူဝ်ႈႁဝ်းတိုၵ်ႉႁဵတ်းလႆႈၼၼ်ႉ မိူဝ်ႈႁဝ်းတိုၵ်ႉမီးၼႂ်းလေႃးၵ မီးၼႂ်းၶူင်းၵၢင်ၼၼ်ႉ တူဝ်ၸဝ်ႈၵဝ်ႇႁဵတ်းၼၼ်ႉ ပဵၼ်ဢၼ်တမ်းၸႂ်လီသေပိူၼ်ႈဢေႃႈ ဢမ်ႇၸႂ်ႈႁိုဝ်။ ၵွပ်ႈၼၼ်လႄႈ တီႈပိုင်ႈဢိင်ၵိူဝ်းလီဢၼ်ဝႃႈၼႆႉ ႁႂ်ႈမေႃၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်ႁဝ်းလႆႈႁူႉမႃး လႆႈၵျၢင်ႉၵႂႃႇမႃး ၸိူဝ်းၼၼ်ႉလႄႈသင် ႁႂ်ႈဢဝ်ၶေႃႈသင်ႇၵႂၢမ်းသွၼ် ဢၼ်ၶဝ်ၸဝ်ႈ ၸဝ်ႈသြႃႇသၼ်ႇတေႃးတယႃႉႁဝ်းၶဝ် ပၼ်ပိုတ်ႇပၢင်တြႃးမႃး ၸီႉၼႄသဵၼ်ႈတၢင်းသၢႆတၢင်းႁဝ်းမႃး ၸိူဝ်းၼၼ်ႉလႄႈသင် ပေႃးႁဝ်းႁဵတ်းၸွမ်းၵေႃႉၼႆၸိုင် ၸွင်ႇပဵၼ်ဢၼ်တီႈပိုင်ႈဢိင်ၵိူဝ်းလီႁဝ်းႁိုဝ်။ ပဵၼ်တီႈပိုင်ႈဢိင်ၵိူဝ်းလီႁဝ်း ဢၼ်ၶႅမ်ႉလီတီႈသုတ်းယဝ်ႉၼႆ။ ဢၼ်ၼႆႉ ၶႃႈႁႄႉ တၵႃႇႁဝ်းၶဝ်ပွင်ႇၸႂ်။ ၵမ်းၼႆႉသမ်ႉ ပေႃးၶႃႈမႃးတူၺ်းၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပေႃးမႃးလၢတ်ႈလွင်ႈၸဝ်ႈသြႃႇသၼ်ႇတေႃးတယႃႉၼႆၵေႃႈ တေလႆႈဝႃႈပဵၼ်မိုဝ်းၶႂႃၸဝ်ႈသြႃႇႁဝ်းၼေႃႈ။ ယူႇတီႈၵျွင်းၵၢင်မေႃႇၼႆႉသေ ၵူႈၸိူဝ်ႉၵူႈလွင်ႈၼႆႉ ပဵၼ်မိုဝ်းၶႂႃမၼ်းၸဝ်ႈ။ ပေႃးမႃးတူၺ်းမိူဝ်ႈပၢၼ်ၽြႃးပဵၼ်ၸဝ်ႈၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်မိုဝ်းၶႂႃၽြႃးပဵၼ်ၸဝ်ႈ ဢမ်ႇၸႂ်ႈႁိုဝ်။ ပေႃးမႃးဝူၼ်ႉၶိုၼ်းတူၺ်း ပိုၼ်းၸဝ်ႈသႃႇရိပုတ်ႉတရႃႇၶဝ်ၼႆႉ မိူဝ်ႈၸဝ်ႈသႃႇရိပုတ်ႉတရႃႇ ဢဝ်ပရိၼိပ်ႉပၢၼ်ႇၼၼ်ႉ ဢၼ်ပဵၼ်ၸဝ်ႈရႁၢၼ်း ဢၼ်ဝႃႇလဵၵ်ႉသေမၼ်းၸဝ်ႈ ဢၼ်ပဵၼ်ၸဝ်ႈၼွင်ႉ ၸဝ်ႈသုင်ႇတႃႉၼႆႉ ၸဝ်ႈသုင်ႇတႃႉၼႆႉ ၼႆႉၵိုင်ႇၵၢင်ႇတူၵ်းၸႂ်သေလႄႈ မိူဝ်ႈၸဝ်ႈသႃႇရိပုတ်ႉတရႃႇ ၶဝ်ႈၸၢမ်ႇသွၼ်မၢၵ်ႇႁၵ်ႉၶမ်းၼၼ်ႉ ၸဝ်ႈသုင်ႇတႃႉၼၼ်ႉ ၵိုင်ႇၵၢင်ႇတူၵ်းၸႂ်သေလႄႈ ယိပ်းဢဝ် မိူဝ်ႈၸဝ်ႈသႃႇရိပုတ်ႉတရႃႇ ၶဝ်ႈသွၼ်မၢၵ်ႇႁၵ်ႉၶမ်းၵႂႃႇၼၼ်ႉ ဢဝ်ပႃးတင်းသီႇပိတ်ႉသင်ႇၵၢၼ်းမၼ်းသေလႄႈ မိူဝ်းၸူးၸဝ်ႈဢႃႇၼၼ်ႇတႃႇ၊ မိူဝ်းၸူးၽႂ်ၵေႃႈ မိူဝ်းၸူးၸဝ်ႈဢႃႇၼၼ်ႇတႃႇ ဢၼ်ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ လုမ်းလႃးၽြႃးပဵၼ်ၸဝ်ႈ ယူႇၸမ်ၽြႃးပဵၼ်ၸဝ်ႈ ဢုတႃႇသေၼၼ်ႉ မိူဝ်းၸူးသေဝႃႈၸိူင်ႉႁိုဝ်ၼႆ ဢေႃႈ ၸဝ်ႈဢႃႇၼၼ်ႇတႃႇႁဝ်းတီႈၶႃႈ ၸဝ်ႈပီႈ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇ လႆႈၶဝ်ႈၸၢမ်ႇသွၼ်မၢၵ်ႇႁၵ်ႉၶမ်းၵႂႃႇယဝ်ႉ။ ဢၼ်ၼႆႉပဵၼ်သပိတ်ႈမၼ်းၶႃႈဢေႃႈ၊ ဢၼ်ၼႆႉပဵၼ်သင်ႇၵၢၼ်းမၼ်းၶႃႈဢေႃႈ။ ၶႃႈတပႄးႁဝ်းတႄႉၵေႃႈ ဢမ်ႇမီးႁႅင်းသင်ယဝ်ႉၶႃႈ။ တူဝ်ၵေႃႈဢူၼ်ႈမူတ်းယဝ်ႉ၊ ၸႂ်ၵေႃႈလပ်းသိင်ႇမူတ်းယဝ်ႉ၊ ဢမ်ႇႁၼ်သင်ယဝ်ႉ။ ဢမ်ႇၸႂ်ႈႁိုဝ်။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ သိုဝ်ႈလႆႈၼႃႇ ၼႃႇတီႈၶႃႈ ၸဝ်ႈပီႈ ဢၼ်ပဵၼ်ၸဝ်ႈသႃႇရိပုတ်ႉတရႃႇ ၽၢတ်ႇယၢၼ်ႁဝ်းၵႂႃႇၼႆႉ ၶႃႈပႄႉႁဝ်း ပေႃးဢမ်ႇၸၢင်ႈလၢတ်ႈသင်ၶႃႈယဝ်ႉ၊ တူဝ်ၶိင်းၵေႃႈဢူၼ်ႈၵႂႃႇမူတ်းယဝ်ႉၶႃႈ၊ ၸႂ်ၵေႃႈလပ်းသိင်ႇမူတ်းယဝ်ႉၶႃႈ၊ ဢမ်ႇၸၢင်ႈလၢတ်ႈသင်ယဝ်ႉၶႃႈၼႆ မိူဝ်းၸူးၸဝ်ႈဢႃႇၼၼ်ႇတႃႇ၊ မိူဝ်းၸူးၽႂ်ၵေႃႈ မိူဝ်းၸူးၸဝ်ႈဢႃႇၼၼ်ႇတႃႇၼႆ ၶိုၼ်းဝူၼ်ႉၶိုၼ်းႁၼ်ၼႂ်းတႃႁဝ်း မိူဝ်ႈၸဝ်ႈသြႃႇသၼ်ႇတေႃးတယႃႉႁဝ်း ၵိုင်ႇၵၢင်ႇၶဝ်ႈၸၢမ်ႇသွၼ်မၢၵ်ႇႁၵ်ႉၶမ်းၵႂႃႇၼႆ ၸိူဝ်းပဵၼ်ၸဝ်ႈၼွင်ႉ ဢၼ်တူၺ်းထိုင်လုမ်းလႃးမၼ်းၸဝ်ႈၸိူဝ်းၼၼ်ႉၵေႃႈ တေမိူၼ်ၸိူင်ႉၼင်ႇၼၼ် ၸွင်ႇၸႂ်ႈႁိုဝ်။ ဢေႃႈ တေၶိုၼ်းၵႂႃႇလဝ်ႈထိုင်ၸဝ်ႈသြႃႇလူင်ႁဝ်းၶဝ် ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇသၼ်ႇတေႃးတယႃႉႁဝ်း ၸဝ်ႈၶူးႁဝ်းၶႃႈ ၸဝ်ႈသၼ်ႇတေႃးတယႃႉ လႆႈၶဝ်ႈၸၢမ်ႇသွၼ်မၢၵ်ႇႁၵ်ႉၶမ်းၵႂႃႇယဝ်ႉ လႆႈလွၼ်ႇၵႂႃႇယဝ်ႉၼႆ တူဝ်ၶိင်းၵေႃႈတေဢူၼ်ႈ လၢတ်ႈၵႂၢမ်းၵေႃႈဢမ်ႇၶႂ်ႈဢွၵ်ႇ ၼႂ်းၸႂ်ၵေႃႈလပ်းသိင်ႇၵူႈႁင်းၽၢင်မၼ်း ပႃးတင်းတၵႃႇႁဝ်းၶဝ် ဢမ်ႇၸႂ်ႈႁိုဝ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈ မီးၼင်ႇၼၼ်ဝႃႈ ၸဝ်ႈသုင်ႇတႃႉ ဢၼ်ဝႃႈၼၼ်ႉ ၵႂႃႇလၢတ်ႈထိုင်တီႈၸဝ်ႈဢႃႇၼၼ်ႇတႃႇ လၢတ်ႈၵႂၢမ်းယဝ်ႉၵေႃႈ ဢူၼ်ႈမူတ်းယဝ်ႉ တူဝ်ၶိင်းဢမ်ႇမီးႁႅင်းယဝ်ႉ။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇ တၢင်ႇၶိုၼ်းဢွၼ်ၸဝ်ႈသုင်ႇတႃႉၼၼ်ႉ ၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇၸူးၽြႃးၵေႃႈ ၵႂႃႇၸူးၽြႃးပဵၼ်ၸဝ်ႈသေလႄႈ ၵႂႃႇလဝ်ႈလၢတ်ႈၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈဢၼ်တီႈၶႃႈ ၸဝ်ႈသႃႇရိပုတ်ႉတရႃႇ ဢၼ်ပဵၼ်မိုဝ်းၶႂႃ ပုတ်ႉထၸဝ်ႈႁဝ်း လႆႈၶဝ်ႈၸမ်သူၼ်မၢၵ်ႇႁႃႈၶမ်းၵႂႃႇယဝ်ႉၶႃႈ ၼႆ။ ၽြႃးပဵၼ်ၸဝ်ႈ တၢင်ႇၶိုၼ်းထၢမ် ၸဝ်ႈဢႃႇၼၼ်ႇတႃႇၶဝ်၊ ၸဝ်ႈဢႃႇၼၼ်ႇတႃႇဢိူၺ်း၊ ၸဝ်ႈသႃႇရိပုတ်ႉတရႃႇ ၶဝ်ႈၸမ်သူၼ်မၢၵ်ႇႁႃႈၶမ်းၵႂႃႇ လႆႈလွၼ်ႉၵႂႃႇ ဢၼ်ဝႃႈၼၼ်ႉ ၸႂ်ႈယဝ်ႉ။ ၸွင်ႇမၼ်းပႃးသင်ၵႂႃႇႁိုဝ် ၼႆဝႃႈၵေႃႈ ၸွင်ႇမၼ်းပႃးသင်ၵႂႃႇ၊ သိၼ်သီႇလမၼ်း ၸွင်ႇပႃးၵႂႃႇႁိုဝ်၊ သမႃႇထိမၼ်း ၸွင်ႇပႃးၵႂႃႇႁိုဝ်၊ ပိင်ႇၺႃႇမၼ်း ၸွင်ႇပႃးၵႂႃႇႁိုဝ် ၼႆ ၸဝ်ႈဢႃႇၼၼ်ႇတႃႇဝႃႈ ဢမ်ႇပႃးၵႂႃႇၶႃႈ။ မီးတူဝ်တူႇတူဝ်တဝ်ႈဝႆႉၶႃႈယဝ်ႉ။ ၵူၺ်းၵႃႈ လွင်ႈၵျၢင်ႉတၢင်းၵမ် ဢၼ်မၼ်းၸဝ်ႈၵျၢင်ႉၵမ်ဝႆႉ ဢၼ်ဝႃႈ လွင်ႈၵျၢင်ႉတၢင်းၵမ်လီ သိၼ်သီႇလတႄႉၵေႃႈ မၼ်းတေပႃးၵႂႃႇယူႇ။ ၶေႃႈၵႂၢမ်းဝႃႈ သိၼ်သီႇလ ဢၼ်ၼၼ်ႉတႄႉၵေႃႈ မၼ်းဢမ်ႇပႃးၵႂႃႇ။ တၢင်းၵျၢင်ႉၵမ်မၼ်းတႄႉၵေႃႈ ပႃးၵႂႃႇ။ ၵုသူဝ်ႇတၢင်းလီ ဢၼ်မၼ်းၸဝ်ႈႁဵတ်းသၢင်ႈဝႆႉ တင်းမူတ်းတင်းသဵင်ႈၼၼ်ႉၵေႃႈ တေပႃးၵႂႃႇၸွမ်းမၼ်း ၼႆ။ ၵူႈၸိူဝ်ႉၵူႈလွင်ႈ ဢၼ်မိူဝ်ႈယူႇသဝ်းၼႂ်းလေႃးၵ ၸဵမ်ဢၼ်ၵေႃႉဢၼ်မၼ်းႁၵ်ႉမၼ်းပႅင်း ၸဵမ်လုၵ်ႈၼွင်ႉတပႄး တင်းမူတ်းတင်းသဵင်ႈ ၸွင်ႇမၼ်းပႃးၵႂႃႇႁိုဝ်။ ဢမ်ႇပႃးၵႂႃႇ။ ၽြႃးပဵၼ်ၸဝ်ႈၵေႃႈဝႃႈ ၸဝ်ႈဢႃႇၼၼ်ႇတႃႇဢိူၺ်း ၵဝ်ဢမ်ႇလၢတ်ႈသူၼႄ၊ ၵဝ်ယၢမ်ႈလၢတ်ႈသူၼႃႇ သူဢမ်ႇတွင်းယူႇ။ ၵူၼ်းႁဝ်းၼႆႉ သင်ၸိူဝ်ႉဝႃႈ ဝၼ်းၼိုင်ႈၸဝ်ႉၸဝ်ႉမႃး တၢင်းထဝ်ႈတၢင်းတၢႆတၢင်းပဵၼ် ဢၼ်ဝႃႈၼႆႉ မၼ်းဢမ်ႇလိူၵ်ႈတီႈ၊ မၼ်းဢမ်ႇလိူၵ်ႈႁင်းၵေႃႈ မၼ်းဢမ်ႇလိူၵ်ႈတီႈ မၼ်းဢမ်ႇလိူၵ်ႈၶၢဝ်းယၢမ်း မၼ်းဢမ်ႇလိူၵ်ႈဢႃႇယု။ သင်ၸိူဝ်ႉႁိုဝ် တိုၵ်ႉၵေႃႉလဵၵ်ႉ တိုၵ်ႉၼုမ်ႇ မၼ်းပႆႇမႅၼ်ႈတီႈမၼ်းလူးၼႆ ၸွင်ႇႁဝ်းတေဝႃႈလႆႈ၊ ဝႃႈလႆႈဝႃႈ ဢႃႇယုၶၢဝ်းလႂ် ဢႃႇယုၵႃႈႁိုဝ် ၸွင်ႇႁဝ်းတေလၢမ်းလႆႈ၊ ဢမ်ႇလၢမ်းလႆႈ။ တေတၢႆတီႈလႂ် တေသဵင်ႈၵမ်သုတ်းမုၼ်တီႈလႂ် တေလွၼ်ႇတီႈလႂ် ၸွင်ႇႁဝ်းတေလၢမ်းလႆႈ၊ ဢမ်ႇလၢမ်းလႆႈ။ မိူဝ်ႈလႂ်ၶၢဝ်းယၢမ်းလႂ်ၵေႃႈ ဢမ်ႇလၢမ်းလႆႈ။ ယွၼ်ႉယေႃးၵႃႇသင်ၼႆၵေႃႈ ၸွင်ႇႁဝ်းလၢမ်းလႆႈႁိုဝ်၊ ဢမ်ႇလၢမ်းလႆႈၼႆ။ ၵွပ်ႈၼၼ် ၽြႃးပဵၼ်ၸဝ်ႈဝႃႈ တြႃးဢၼ်ၵဝ်ႁေႃးဝႆႉ ႁႂ်ႈသူဝူၼ်ႉယူႇ ၵူႈၶိုၼ်းၵူႈဝၼ်းၼၼ်ႉ မၼ်းမီး ၸွင်ႇမီး၊ မၼ်းမီး မီးပဵၼ်ႁႃႈပိူင်ဝႃႈ။ မီးလၢႆပိူင်ၵေႃႈ ၸဝ်ႈဢႃႇၼၼ်ႇတႃႇဢိူၺ်း တြႃးဢၼ်ၵဝ်ယၢမ်ႈႁေႃးပၼ်သူယူႇတႃႇသေႇ ၵူႈမိူဝ်ႈၵူႈဝၼ်းၼၼ်ႉ မီးယူႇလူး။ သူၸဝ်ႈလူဝ်ႇၶိုၼ်းဢဝ်တြႃးၼၼ်ႉ ဝူၼ်ႉၶိုၼ်းၼႆ။ ပဵၼ်တြႃးသင်လႃႇၼႆ သရႃႇထမ်ႇမေႃးႁိ သရႃႇဢၼတိတေႃး။ ၵဝ်ၼႆႉ ဢမ်ႇပူၼ်ႉလႆႈလွင်ႈတၢင်းထဝ်ႈၼႆ။ ၵဝ်ၼႆႉႁဵတ်းသင်ၵေႃႈ ၸွင်ႇႁဝ်းတေပူၼ်ႉလႆႈႁိုဝ်၊ ဢမ်ႇပူၼ်ႉလႆႈၶႃႈ။ မၢႆသွင်မႃး ပျႃႇတိထမ်ႇမေႃးႁိ ပျႃႇတိင်ႇ ဢၼတိတေႃး။ ၵဝ်ၼႆႉ ဢမ်ႇပူၼ်ႉလႆႈလွင်ႈတၢင်းပဵၼ်။ ၸွင်ႇႁဝ်းတေပူၼ်ႉလႆႈႁိုဝ်၊ ဢမ်ႇပူၼ်ႉလႆႈ။ တၢင်းထဝ်ႈၵေႃႈ ဢမ်ႇပူၼ်ႉလႆႈ၊ တၢင်းပဵၼ်ၵေႃႈ ဢမ်ႇပူၼ်ႉလႆႈ။ မရၼထမ်ႇမေႃးႁိ မရၼဢၼတိတေႃး။ ၵဝ်ၼႆႉ ဢမ်ႇပူၼ်ႉလႆႈလွင်ႈတၢင်းတၢႆ။ ၸွင်ႇတေပူၼ်ႉလႆႈႁိုဝ်၊ ဢမ်ႇပူၼ်ႉလႆႈ။ လွင်ႈတၢင်းတၢႆၵေႃႈ ဢမ်ႇပူၼ်ႉလႆႈ။ ၵမ်းၼႆႉ လွင်ႈဢၼ်ႁဝ်းတေၽၢတ်ႇတေယၢၼ် ၵေႃႉဢၼ်ႁဝ်းႁၵ်ႉႁဝ်းပႅင်းၼၼ်ႉၵေႃႈ ဢမ်ႇပူၼ်ႉလႆႈဝႃႈ။ ၸွင်ႇပူၼ်ႉလႆႈႁိုဝ်။ ၵဝ်ႁၵ်ႉ ၸဝ်ႈသြႃႇႁဝ်းၼႆႉ ၸဝ်ႈၶူးႁဝ်းၼႆႉ ပီႈမုၼ်ႁဝ်းၼႆႉ ပီႈၸၢႆးႁဝ်းၼႆႉ ပီႈဢၢႆႈႁဝ်းၼႆႉ ၸဝ်ႈသြႃႇႁဝ်းၼႆႉ ၶႂ်ႈပၼ်မၼ်းၽၢတ်ႇယၢၼ်ႁဝ်း ပဵၼ်ပေႃႈပဵၼ်မႄႈႁဝ်းၵေႃႈယဝ်ႉ ပဵၼ်သြႃႇသမႃးႁဝ်းၵေႃႈယဝ်ႉ လုၵ်ႈၼွင်ႉတပႄးႁဝ်းၵေႃႈယဝ်ႉ ပဵၼ်ၽူဝ်ပဵၼ်မေးၵၼ်ၵေႃႈယဝ်ႉ ဢၼ်ႁဝ်းႁၵ်ႉၼၼ်ႉ ၸွင်ႇမီးႁိုဝ်။ ပေႃးဝႃႈ ၵေႃႉဢၼ်ႁဝ်းႁၵ်ႉၼႆႉ တေမီးတင်းၼမ် ႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉ ႁၵ်ႉသြႃႇသမႃး ႁၵ်ႉလုၵ်ႈၼွင်ႉတပႄး ႁၵ်ႉတၵႃႇသတ်ႉထႃး ၸွင်ႇမီးႁိုဝ်။ ႁၵ်ႉၵၼ်ၵႃႈႁိုဝ်ၵေႃႈယဝ်ႉယဝ်ႉဝႃႈ ၵဝ်ၶႃႈဢမ်ႇပူၼ်ႉလႆႈ လွင်ႈတေၽၢတ်ႇတေယၢၼ် ၸွင်ႇတေပူၼ်ႉလႆႈႁိုဝ်။ ၵမ်ႈၽွင်ႈၵေႃႈၽၢတ်ႇလိပ်း ၵမ်ႈၽွင်ႈၵေႃႈၽၢတ်ႇတၢႆၼႆ ၵမ်ႈၽွင်ႈပႆႇတၢႆ သမ်ႉပေႃးလႆႈၽၢတ်ႇၵၼ်ယဝ်ႉ ၸႂ်ႈႁိုဝ်။ ပေႃႈမႄႈလႆႈယူႇတီႈ လုၵ်ႈလၢင်းလႆႈယူႇတီႈ ႁဵတ်းၼႆ သြႃႇသမႃးလႆႈယူႇတီႈ လုၵ်ႈၼွင်ႉတပႄးလႆႈယူႇတီႈ ၽူဝ်လႆႈယူႇတီႈ မေးလႆႈယူႇတီႈ ဢမ်ႇၸႂ်ႈႁိုဝ်။ လႆႈၽၢတ်ႇလႆႈယၢၼ်ၵၼ်ၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈဝႃႈ တေလႆႈဢဝ်ဝူၼ်ႉယူႇတႃႇသေႇၼႃႇ ၼႆ တေလႆႈယၢင်ႈၵေႃႈ တေလႆႈဝူၼ်ႉယူႇတႃႇသေႇ ၼႆ။ မၢႆႁႃႈမႃး မီးၵုသူဝ်ႇၵၢမ်ႇ ၵုသူဝ်ႇၵၢမ်ႇ ဢၼ်ႁဝ်းႁဵတ်းဝႆႉၼၼ်ႉၵေႃႈယဝ်ႉ တေပဵၼ်ၶွင်ႁဝ်း တေပဵၼ်ၶူဝ်းၶွင်ႁဝ်း။ မီးသင်ၵေႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႃႇ။ ပေႃးႁဵတ်းၵၢၼ်လီၵေႃႈ လွင်ႈလီတေပႃးၵႂႃႇၸွမ်းႁဝ်း၊ ပေႃးႁဵတ်းလွင်ႈႁၢႆႉၵေႃႈ လွင်ႈႁၢႆႉတေပႃးၵႂႃႇၸွမ်းႁဝ်း။ ဝႃႈ မီးၵုသူဝ်ႇၵၢမ်ႇဢၼ်လီ ဢၵုသူဝ်ႇၵၢမ်ႇဢၼ်ႁၢႆႉ သွင်ဢၼ်ၼႆႉၵေႃႈ တေပႃးၵႂႃႇၸွမ်းႁဝ်းၼႆ ၽြႃးပဵၼ်ၸဝ်ႈ ႁေႃးပၼ်ၸဝ်ႈဢႃႇၼၼ်ႇတႃႇၶဝ် တေလႆႈဝူၼ်ႉသွၼ်ယူႇတႃႇသေႇ ဝႃႈ တြႃးႁႃႈပိူင်ႁႃႈပႃး။ တြႃးမီးလၢႆပႃးၵေႃႈ ႁႃႈပိူင်ႁႃႈပႃးၼႆႉၵေႃႈ ပဵၼ်တီႈပိုင်ႈဢိင်ၵိူဝ်းလီႁဝ်းဝႃႈ။ တီႈသင်ၵေႃႈ တီႈပိုင်ႈဢိင်ၵိူဝ်းလီႁဝ်း။ ႁဵတ်းသင်လႄႈ လႆႈဝူၼ်ႉသွၼ်ယူႇတႃႇသေႇလႃႇၼႆ သရႃႇဝႃႈ လွင်ႈထဝ်ႈၼႆႉ ၵဝ်ၶႃႈဢမ်ႇပူၼ်ႉလွတ်ႈလႆႈၼႆ ပေႃးၶႃႈဝူၼ်ႉယူႇတႃႇသေႇၼႆ ႁဝ်းၶႃႈႁၼ်ၵူၼ်းထဝ်ႈၵေႃႈ ႁဝ်းဢမ်ႇထၢင်ႇလဵၵ်ႉၶဝ် ဢမ်ႇထၢင်ႇလဵၵ်ႉႁိုဝ် ဢမ်ႇထၢင်ႇလဵၵ်ႉ။ ပေႃးဢမ်ႇၼၼ်ၼႆ ႁဝ်းၵေႃႈထၢင်ႇလဵၵ်ႉၵူၼ်းထဝ်ႈလႄႈ ၸႂ်ႈႁိုဝ်။ ႁဝ်းႁၼ်ၵူၼ်းထဝ်ႈ ႁဝ်းထၢင်ႇလဵၵ်ႉၵူၼ်းထဝ်ႈ ႁဝ်းထၢင်ႇဝႃႈ ႁဝ်းတေဢမ်ႇထဝ်ႈလႆႈပွၵ်ႈ။ ႁဝ်းဢဝ်လွင်ႈဢၼ်ႁဝ်းၼုမ်ႇၼၼ်ႉသေလႄႈ ပဵၼ်မႃႇၼ ပဵၼ်သင်ၵေႃႈ ပဵၼ်မႃႇၼ မိူၼ်ၸိူင်ႉၼင်ႇ ႁဝ်းတေဢမ်ႇထဝ်ႈလႆႈပွၵ်ႈၼၼ်ႉၼေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ၵဝ်ၶႃႈတေဢမ်ႇပူၼ်ႉလႆႈလွင်ႈတၢင်းထဝ်ႈၼႆၼႆ ႁႂ်ႈဢဝ်တြႃးၼႆႉ ဝူၼ်ႉယူႇတႃႇသေႇဝႃႈ။ ပေႃးႁဝ်းဝူၼ်ႉယူႇတႃႇသေႇ ပေႃးၼႆၸိုင် ဢၼ်ထဝ်ႈၼႆႉၵေႃႈ မၼ်းမႃးၵဵဝ်ႇၵဝ် ၵဵဝ်ႇၵူႈၵေႃႉၼႆ ႁဝ်းႁၼ်ၵူၼ်းထဝ်ႈၵေႃႈ ႁဝ်းမီးၸႂ်မဵတ်ႉတႃႇ ႁဝ်းမေႃပွင်ႇၸႂ်ပၼ်ၵူၼ်းထဝ်ႈ ၸႂ်ႈႁိုဝ်။ ႁဝ်းဢမ်ႇၸႂ်ႈဝႃႈ ႁဝ်းပဵၼ်ၵူၼ်းၼုမ်ႇ မီးဢဵၼ်မီးႁႅင်း ၵႂႃႇထၢင်ႇလဵၵ်ႉၵူၼ်းထဝ်ႈ ႁဵတ်းၸိူင်ႉၼၼ် မၼ်းဢမ်ႇလႆႈဝႃႈ။ ပေႃးဝႃႈႁဝ်းဢမ်ႇဝူၼ်ႉ ပေႃးၼႆၸိုင် ႁဝ်းပဵၼ်မႃႇၼ ပဵၼ်ႁိုဝ်။ ၵဝ်ၼႆႉ ၵႅၼ်ႇၶႅင်ႁႅင်းလီ ၵႂႃႇလႆႈမႃးငၢႆႈ ၵႂႃႇငၢႆႈပၢႆလူမ် ၼႆ ၵႂႃႇႁၼ်ၵူၼ်းထဝ်ႈ ထၢင်ႇလဵၵ်ႉၵူၼ်းထဝ်ႈ မိူၼ်ၼင်ႇဝႃႈ ႁဝ်းတေဢမ်ႇထဝ်ႈပွၵ်ႈၼၼ်ႉၼႃႇ ၸႂ်ႈႁိုဝ်။ ပေႃးဝႃႈႁဝ်းဝူၼ်ႉဢဝ်တႃႇသေႇ ပေႃးၼႆၸိုင် ၵၢၼ်ထဝ်ႈၼႆႉၵေႃႈ မၼ်းပႃးတင်းၵဝ်ၼႃႇ ၼႆ ႁဝ်းဝူၼ်ႉၸိူင်ႉၼၼ်မႃးလႄႈ ႁဝ်းတေဢမ်ႇထၢင်ႇလဵၵ်ႉၵူၼ်းထဝ်ႈဝႃႈ ၸႂ်ႈႁိုဝ်။ မၢႆသွင်မႃး သင်တေလႆႈဝူၼ်ႉဝႃႈ ၵဝ်ၼႆႉဢမ်ႇပူၼ်ႉလွတ်ႈလႆႈလွင်ႈတၢင်းပဵၼ်လႃႇၼႆ ပေႃးႁၼ်ၵူၼ်းပဵၼ်ၵေႃႈ ႁဝ်းတေဢမ်ႇထၢင်ႇလဵၵ်ႉ ၸႂ်ႈႁိုဝ်။ ၵမ်ႈၼမ်ၵူၼ်းႁဝ်းသမ်ႉ ပေႃးႁဝ်းယူႇလီ ႁဝ်းၵႂႃႇႁၼ်ပိူၼ်ႈဢမ်ႇယူႇလီ ပေႃးၼႆၸိုင် ၵႆႉထၢင်ႇလဵၵ်ႉပိူၼ်ႈၼႃႇ ၸႂ်ႈႁိုဝ်။ တၢင်းပဵၼ်ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈမႃးပဵၼ်တေႃႇၵူၼ်းၵေႃႉၼႆႉၵူၺ်း၊ ၵဝ်ၵေႃႈတေပဵၼ် ၵဝ်ၵေႃႈသႅင်ႇၵဝ် မၼ်းၵဵဝ်ႇၵဝ် တြႃးဢၼ်ပဵၼ် ဢၼ်ဝႃႈယေႃးၵႃႇတၢင်းပဵၼ်ၼႆႉ ၸႂ်ႈႁိုဝ်။ ပေႃးႁဝ်းၵႂႃႇႁၼ်ပေႃးၼႆၸိုင် ႁဝ်းဢမ်ႇထၢင်ႇလဵၵ်ႉပိူၼ်ႈယဝ်ႉ၊ ႁဝ်းမီးၸႂ်ၵရုၼႃႇ ႁဝ်းမေႃဢီးလူပိူၼ်ႈၼႃႇ။ ပေႃးႁၼ်ၵူၼ်းထဝ်ႈၵေႃႈ မေႃဢီးလူ၊ ပေႃးႁၼ်ၵူၼ်းပဵၼ်ၵေႃႈ မေႃဢီးလူ။ ၸွင်ႇမေႃဢီးလူ။ ႁဵတ်းသင်လႄႈမေႃဢီးလူလႃႇၼႆ လွင်ႈထဝ်ႈလွင်ႈပဵၼ်ၼႆႉ မၼ်းပဵၼ်ၶွင်ႁဝ်းလႄႈ ဢမ်ႇၸႂ်ႈႁိုဝ်။ ဝၼ်းၼိုင်ႈၸဝ်ႉၸဝ်ႉမႃး ၵဝ်တေလႆႈထူပ်းယဝ်ႉၼႆ ပေႃးတြႃးၼႆႉသႂ်ႇၸႂ်ပေႃးၼႆၸိုင် ႁဝ်းၶႃႈဢမ်ႇထၢင်ႇလဵၵ်ႉပိူၼ်ႈယဝ်ႉ ဢမ်ႇၸႂ်ႈႁိုဝ်။ ႁၼ်ၵူၼ်းထဝ်ႈၵေႃႈ ႁဝ်းဢမ်ႇထၢင်ႇလဵၵ်ႉ၊ ႁၼ်ၵူၼ်းပဵၼ်ၵေႃႈ ႁဝ်းဢမ်ႇထၢင်ႇလဵၵ်ႉ။ ၵမ်းၼႆႉ ပေႃးႁၼ်ၵူၼ်းတၢႆၼႆၵေႃႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉမႃး ၵဝ်ၵေႃႈတေတၢႆမိူၼ်ၼႆယဝ်ႉ ဢမ်ႇၸႂ်ႈႁိုဝ်။ ႁဝ်းဢမ်ႇထၢင်ႇလဵၵ်ႉပိူၼ်ႈယဝ်ႉ။ လွင်ႈဝႃႈတၢင်းတၢႆၼႆႉ မၼ်းဢမ်ႇလိူၵ်ႈၶၢဝ်းယၢမ်း၊ မၼ်းဢမ်ႇလိူၵ်ႈဢႃႇယု၊ မၼ်းဢမ်ႇလိူၵ်ႈတီႈမၼ်းၼႆ ၵဝ်ၵေႃႈတေထူပ်း ဝၼ်းၼိုင်ႈၸဝ်ႉၸဝ်ႉမႃး ဢမ်ႇၸႂ်ႈႁိုဝ်။ ပေႃးႁဝ်းဝူၼ်ႉၸိူင်ႉၼၼ် ပေႃးၼႆၸိုင် ႁဝ်းႁၼ်ပိူၼ်ႈတၢႆၼႆၵေႃႈ ႁဝ်းဢမ်ႇထၢင်ႇလဵၵ်ႉပိူၼ်ႈ၊ ႁဝ်းလႆႈတြႃးမႃး လႆႈသင်မႃးၵေႃႈ လႆႈတြႃးမႃး လႆႈတြႃးသင်ႇဝေႇၵ ဢၼ်တူၵ်းၸႂ်ဝႃႈ ဢေႃႈ တၢင်းတၢႆဢၼ်ဝႃႈၼႆႉ ဢမ်ႇလိူၵ်ႈၶၢဝ်းယၢမ်းၼေႃႈ။ ၸွင်ႇလိူၵ်ႈႁိုဝ်။ ဢမ်ႇလိူၵ်ႈတီႈမၼ်းၼေႃႈ၊ ဢမ်ႇလိူၵ်ႈမုၼ်ၸဝ်ႈမုၼ်ၸၢင်းၸဝ်ႈၶၢဝ်ၼေႃႈ၊ ဢမ်ႇလိူၵ်ႈၽူႈယိင်းၽူႈၸၢႆးၼေႃႈ။ ဢမ်ႇၸႂ်ႈႁိုဝ်။ ၸွင်ႇလိူၵ်ႈႁိုဝ်။ ဢမ်ႇလိူၵ်ႈတူၺ်းလႄႈ ၸဝ်ႈသြႃႇသၼ်ႇတေႃးတြေးႁဝ်း ႁဝ်းဢမ်ႇထၢင်ႇဢိတ်း ၸွင်ႇထၢင်ႇႁိုဝ်။ ၶၢဝ်းတၢင်း 24 ၸူဝ်ႈမူင်းၼႆႉ လႆႈၽၢတ်ႇယၢၼ်ႁဝ်းၵႂႃႇ ၼႆႉ ပေႃးမႃးတူၺ်းၸိူင်ႉၼႆ ပေႃးၼႆၸိုင် ႁဝ်းၵေႃႈတေပဵၼ်ၸိူင်ႉၼၼ်မိူဝ်ႈလႂ်ၼႆ ၸွင်ႇႁဝ်းလၢမ်းလႆႈႁိုဝ်။ ဢမ်ႇလၢမ်းလႆႈၼႆ ႁဝ်းၵေႃႈလႆႈတြႃးၸွမ်းမၼ်းၸဝ်ႈ ပဵၼ်သင်ႇဝေႇၵၼႆလႄႈ ဢဝ်တြႃးၶဝ်ႈၸႂ်ႁဝ်းမႃး ႁဝ်းတေဝႆႉသတိလီလီသေလႄႈ ဢမ်ႇလူင်ဢမ်ႇလိုမ်း ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ ပိူင်တႅၵ်ႈမၼ်း ၸဝ်ႈသြႃႇႁဝ်း ၵျွင်းၽူးတေႃႇၼႆႉ ယူႇမႃးတီႈၵျွင်းၽူးတေႃႇ သမ်ႉမိူဝ်းလွၼ်ႇတီႈၵုင်းသႃႇ ဢမ်ႇၸႂ်ႈႁိုဝ်။ ၵႂႃႇယူတ်းယႃမႃးတီႈ မၼ်းလေးၶႃႈ မၼ်းလေး မြို့တော်ဆေးရုံ ၶၢဝ်းတၢင်း 8 လိူၼ် မိူဝ်းလုမ်းလႃးထႅင်ႈတီႈ သီႇဝိတတႃႇၼ တၢင်ႇၵၢၼ်းသေႇယုင်ႇ တီႈမၼ်းတလေးထႅင်ႈ 4 လိူၼ် ပဵၼ်တူဝ်ၸဝ်ႈၶူးႁဝ်း ဢွၼ်ႁူဝ်ထူဝ်းၼႃႈသေ လုမ်းလႃးမႃး ၶၢဝ်းတၢင်း 1 ပီ ၶိုၼ်းပၢင်းၶိုၼ်ႈမႃးတီႈသီႇပေႃႉ မႃးယူႇတီႈၵျွင်းၽူႈတေႃႇသီႇပေႃႉ 4 လိူၼ် ယွၼ်ႉပိူဝ်ႈဝၢၼ်ႈမိူင်းသုၵ်ႉသၵ်ႉ ၶိုၼ်းပၢင်းမိူဝ်းလိုဝ်ႈဝႆႉတီႈၵုင်းသႃႇ ၵျွင်းလူင်ယုမ်း ထႅင်ႈလိူၼ်ပၢႆ မိူဝ်းလွၼ်ႇတီႈၵျွင်းလူင်ယုမ်းၼႆႉ ၸွင်ႇလိူၵ်ႈတီႈမၼ်းလႆႈ ႁဝ်းၶႃႈလိူၵ်ႈတီႈမၼ်းလႆႈ ထိုင်မႃးတၢင်းႁိုင်ၼၼ်ႉ ပရသၢတ်ႇလူင်ယုမ်းႁဝ်း ပဵၼ်ၸဝ်ႈသြႃႇႁဝ်း ၸဝ်ႈၶူး ႁဝ်းပဵၼ်ၵူၼ်းၵုင်းသႃႇၼႃႇ ၸဝ်ႈသြႃႇပဵၼ်မူႇလဢုပိသဵတ်ႇ ႁဝ်းပဵၼ်ၵပ်ႉပီႇ ပဵၼ်ၸဝ်ႈသၢင်ႇ တႂ်ႈၵျွင်းၸဝ်ႈသြႃႇႁဝ်း လူင်ယုမ်းမႃးၼႆႉ ၸဝ်ႈသြႃႇႁဝ်းၶႃႈၵေႃႈ ၵႂႃႇယႃတီႈမၼ်းတလေး ၵႂႃႇယႃတီႈဝဵင်းလူင်ဢေႃႈ ၵႂႃႇယႃလႃႈသဵဝ်ႈ ၵႂႃႇယႃမၼ်းတလေး ၶိုၼ်းပၢင်းၶိုၼ်ႈမႃး ၶိုၼ်းမိူဝ်းယႃတီႈသႅၼ်ဝီ ဝၼ်းၼၼ်ႉၼႃႇ ၵေႃႈတေလႆႈဝႃႈ မိူၼ်ၵၼ်တင်း ႁဝ်းတေလႆႈဝႃႈ မိူၼ်ၵၼ်တင်းလွၼ်ႉတီႈသႅၼ်ဝီၵႄႈ မၼ်းၸဝ်ႈလပ်းတႃလိုမ်းမိူင်းတီႈသႅၼ်ဝီ ၵႃႈတိုၵ်ႉမီးဢႃႇယုသၢႆၸႂ် မိူၼ်ၵၼ်ၼႃႇ ႁဝ်းၵေႃႈၶိုၼ်းပၢင်းၶိုၼ်ႈမႃးၵေႃႈ ၸႂ်မၼ်းၸဝ်ႈမႃးၶၢတ်ႇတီႈၵျွင်းလူင်ယုမ်းၼႆႉ ပဵၼ်တူဝ်ၸဝ်ႈၶူးၵေႃႈပၢင်းမႃးၶိုၼ်း ၶႂ်ႈဝႃႈၼႆ ၸွင်ႇလိူၵ်ႈတီႈႁိုဝ် လိူၵ်ႈတီႈၼႆႉ ၸဝ်ႈသြႃႇသၼ်ႇတေႃးႁဝ်းၶႃႈ ယူႇတီႈၵၢင်ႉမေႃႇမႃး ပီယၢဝ်းၶၢဝ်းႁိုင် ၶၢမ်ႇၵႂႃႇတၢင်းလႂ် ၸႂ်ႈႁိုဝ် ၶၢမ်ႇႁိူဝ်းၶၢမ်ႇဝႆႉ မိူဝ်ႈႁဝ်းမႃးတီႈၵၢင်ႉမေႃႇ မိူဝ်ႈမႃးတွၵ်ႇပၼႅတ်ႉၵွၼ်ႇ မႃးၺႃးၵၼ်ထႅင်ႈလႄႈ မႃးတွၵ်ႇပၼႅတ်ႉတီႈၽြႃးၵၢင်ႉမေႃႇ တီႈႁဵတ်းယႃႉတႆးၵေႃႈ မႃးၺႃးၵၼ် မိူဝ်ႈၸဝ်ႈၶူးႁဝ်း ႁပ်ႉ ပဵၼ်မုၼ်ၸဝ်ႈၼင်ႈၵျွင်းၼႆႉၵေႃႈ ၺႃးၵၼ်ၼႆႉ ၺႃးၵၼ်တင်းထွၼ်သၢမ်ၵမ်း မိူဝ်ႈၼႃႈမၼ်းၸဝ်ႈလီလွၼ်ႉၼႆႉၼႃႇ မႃးယူႇတီႈၼႆႈ ပီယၢဝ်းၶၢဝ်းႁိုင် ၵမ်းလိုၼ်းသုတ်းသမ်ႉ သမ်ႉၵႂႃႇလွၼ်ႉတီႈမၼ်းတလေးၼၼ်ႉၼေႃႈ ၸွင်ႇလိူၵ်ႈတီႈႁိုဝ် ဢမ်ႇလိူၵ်ႈတီႈၼႆႉ သရႃႇ လွင်ႈထဝ်ႈလွႆသင် ပျႃႇတိ လွင်ႈပဵၼ်လႄႈသင် မရၼ လွင်ႈတၢႆလႄႈသင်ၼႆႉ ႁဝ်းၶႃႈ တေလႆႈဝူၼ်ႉဢဝ်တႃႇသေႇၼႆႉ ၵမ်းၼႆႉ လွင်ႈၽၢၼ်ႇလွင်ႈယၢၼ်ၵၼ်ၼႆႉၵေႃႈ တေလႆႈဝူၼ်ႉဢဝ်တႃႇသေႇၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၵဝၢင်းသူလူး ၸဝ်ႈဢႃႇၼၼ်ႇတႃႇဢိူၺ်း ၵေႃႉဢၼ်ႁဝ်းႁၵ်ႉၼၼ်ႉ ႁဝ်းႁၵ်ႉၵႂႃႇၵေႃႈယဝ်ႉယဝ်ႉ ဝၼ်းၼိုင်ႈၸဝ်ႉၸဝ်ႉမႃး တေလႆႈၽၢတ်ႇ တေလႆႈယၢၼ်ၵၼ်ဢိူဝ်ႈၼႆ ၽြႃးပဵၼ်ၸဝ်ႈ ႁေႃးပၼ်ၸဝ်ႈဢႃႇၼၼ်ႇတႃႇၸိူင်ႉၼႆ။ မၼ်းၼင်ႇၸဝ်ႈသြႃႇသၼ်ႇတေႃးတယႃႉႁဝ်းၼႆႉၵေႃႈ မၼ်းၸဝ်ႈၽၢတ်ႇယၢၼ်ႁဝ်းၵႂႃႇၼႆ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ ႁဝ်းၶႃႈၵေႃႈ တေလႆႈၽၢတ်ႇယၢၼ် ၸိူဝ်းဢၼ်ႁဝ်းႁၵ်ႉ ၸင်ႇၸႂ်ႈႁိုဝ် ပေႃႈႁဝ်းမႄႈႁဝ်း လုၵ်ႈႁဝ်းလၢင်းႁဝ်း ပီႈႁဝ်းၼွင်ႉႁဝ်း သြႃႇတၵႃႇႁဝ်း ၽူဝ်ႁဝ်းမေးႁဝ်း ႁဝ်းၵေႃႈ တေဢမ်ႇဝႄႈလႆႈၼႆ ဢဝ်မၼ်းၸဝ်ႈႁဵတ်းပဵၼ်လွင်ႈတၢင်းမၼ်းသေလႄႈ ႁဝ်းၵေႃႈလႆႈသင်ႇဝေႇၵ ၸွင်ႇလႆႈသင်ႇဝေႇၵႁိုဝ် လႆႈသင်ႇဝေႇၵ။ ၵမ်းလိုၼ်းသုတ်းမႃး မၼ်းၼင်ႇၸဝ်ႈႁဝ်းဝႃႈၼၼ်ႉ မၢႆႁႃႈမႃးၵေႃႈ တေလႆႈဝူၼ်ႉဢဝ်တႃႇသေႇဝႃႈ မီးၵုသူဝ်ႇၵၢမ်ႇ ၵုသူဝ်ႇၵၢမ်ႇႁဝ်းၵေႃႈယဝ်ႉ တေပႃးၵႂႃႇၸွမ်းႁဝ်း ၵွပ်ႈၼၼ်လႄႈ ဢွၼ်ၵၼ်ႁဵတ်းၵုသူဝ်ႇၵၢမ်ႇၼမ်ၼမ် ဢွၼ်ၵၼ်ဝႄႈဢၵုသူဝ်ႇၵၢမ်ႇၼမ်ၼမ်ၼႃႇ ၼႆ ၸွင်ႇမၼ်းၼႄတြႃးႁဝ်းႁိုဝ် မၼ်းၼႄတြႃးႁဝ်းႁိုဝ် ၼႆ ၵမ်းၼၼ်ႉလႄႈ ႁဝ်းႁႃးသေတၵႃႇ တင်းမူတ်းတင်းသဵင်ႈ ဢွၼ်ၵၼ်ဝႃႈၸွမ်း လွင်ႈတၵ်းလႆႈထဝ်ႈ ႁူမ်ႈၶဝ်ႈလွင်ႈပဵၼ် ၶဵၼ်လူင်လွင်ႈတၢႆ မၢႆၸႂ်ၽၢတ်ႇယၢၼ် ၵၢၼ်ပဵၼ်ၶွင်ၵဝ်ႇ ႁႃႈၽဝ်ႇယႃႇလိုမ်း တွင်းၵိုင်ႇတေႃႇသူႈတၢင်း မီးလၢႆဢၼ် မီးႁႃႈဢၼ် လွင်ႈတၵ်းလႆႈထဝ်ႈၼႆႉ ၸႂ်ႈႁိုဝ် လွင်ႈတၵ်းလႆႈထဝ်ႈ ႁူမ်ႈၶဝ်ႈလွင်ႈပဵၼ်ဝႃႈ လွင်ႈႁၢင်ႈၵေႃႈ လွင်ႈပဵၼ် ၶဵၼ်လူင်လွင်ႈတၢႆဝႃႈ ႁၢင်ႈၵေႃႈ ၶဵၼ်လူင်လွင်ႈတၢႆဝႃႈ မၢႆၸႂ်ၽၢတ်ႇယၢၼ်ဝႃႈ ၵၢၼ်ပဵၼ်ၶွင်ၵဝ်ႇဝႃႈ ၵၢၼ်ဢၼ်ၼၼ်ႉၼႆႉ ၵၢၼ်လီၵၢၼ်ႁၢႆႉ ဢၼ်ႁဝ်းႁဵတ်းၼၼ်ႉ ပဵၼ်ၶူဝ်းၵဝ်ႇႁဝ်း။ ပေႃးႁဝ်းႁဵတ်းဝႆႉၸၢတ်ႈၼႆႉၵေႃႈ ၸၢတ်ႈၼႃႈမႃး ႁဝ်းတေလႆႈၵႂႃႇၶၢမ်ႇ ၸႂ်ႈႁိုဝ်။ ပေႃးႁဵတ်းဝႆႉၵုသူဝ်ႇၵၢမ်ႇၵေႃႈ ဢၼ်ၼၼ်ႉပဵၼ်ၶူဝ်းၵဝ်ႇၶူဝ်းမွၼ်ႁဝ်း ႁဝ်းတေၵႂႃႇၸမ်ၸၢတ်ႈၼႃႈ။ ပေႃးႁဵတ်းဝႆႉဢၵုသူဝ်ႇၵၢမ်ႇၵေႃႈ ပဵၼ်ၶူဝ်းၵဝ်ႇၶူဝ်းမွၼ်ႁဝ်း ႁဝ်းႁဵတ်းဝႆႉၸၢတ်ႈၼႆႉ တေၵႂႃႇၶၢမ်ႇ တေၵႂႃႇၸမ်ၸၢတ်ႈၼႃႈ။ မီးလၢႆဢၼ် မီးႁႃႈဢၼ် ဢွၼ်ၵၼ်ဝႃႈၸွမ်းၼင်ႇ လွင်ႈတၵ်းလႆႈထဝ်ႈ ႁူမ်ႈၶဝ်ႈလွင်ႈပဵၼ် ၶဵၼ်လူင်လွင်ႈတၢႆ မၢႆၸႂ်ၽၢတ်ႇယၢၼ် ၵၢၼ်ပဵၼ်ၶွင်ၵဝ်ႇ ႁႃႈၽဝ်ႇယႃႇလိုမ်း တွင်းၵိုမ်းတေႃႇသူဝ်ႈတႃႉ မီးလၢႆဢၼ် မီးႁႃႈဢၼ် ႁဝ်းတေလႆႈဢဝ်တြႃးၸိူဝ်းၼႆႉ ပဵၼ်တီႈပိုင်ႈဢိင်ၵိူဝ်းလီႁဝ်းဝႃႈ ပဵၼ်သင်ၵေႃႈ ပဵၼ်တီႈပိုင်ႈဢိင်ၵိူဝ်းလီႁဝ်း။ ပေႃးႁဝ်းဝူၼ်ႉလွင်ႈမၼ်းႁူဝ်တႃႇသေႇၼႆ ပေႃးႁဝ်းထူပ်းမႃးၼႆ ႁဝ်းဢမ်ႇၵိုင်းၵၢင်းတူၵ်းၸႂ် ဢမ်ႇၸႂ်ႈႁိုဝ်။ ၵွပ်ႈပိူဝ်ႈဝႃႈ ႁဝ်းဝူၼ်ႉဝႆႉတႃႇသေႇလႄႈ သင်ၸိူဝ်ႉဝႃႈ ႁဝ်းထူပ်းမႃးၼႆၵေႃႈ ႁဝ်းတေၶၢမ်ႇလႆႈတၢမ်ႇမၼ်းၼႃႇ ဢမ်ႇၸႂ်ႈႁိုဝ်။ ပေႃးႁဝ်းၵႂႃႇဝူၼ်ႉဝႃႈ ၵဝ်ဢမ်ႇဢၢၼ်းၽၢတ်ႇဢၢၼ်းယၢၼ်သေပွၵ်ႈၼႆ ပေႃးလႆႈၽၢတ်ႇလႆႈယၢၼ်မႃးၼႆ ဢမ်ႇၶႂ်ႈၶၢမ်ႇလႆႈဢႃႈ ဢမ်ႇၸႂ်ႈႁိုဝ်။ ႁဝ်းဢမ်ႇႁၢင်ႈႁႅၼ်းဝႆႉလႄႈ ႁဝ်းဢမ်ႇႁႅင်းၵေႃႈ ႁဝ်းဢမ်ႇႁၢင်ႈႁႅၼ်းဝႆႉဝႃႈ ပေႃးႁဝ်းႁၢင်ႈႁႅၼ်းဝႆႉဝႃႈ ၵဝ်တေလႆႈၽၢတ်ႇတေလႆႈယၢၼ်ၼႂ်းဝၼ်းၸဝ်ႉၸဝ်ႉမႃးၼႆ ဝူၼ်ႉၵူႈဝၼ်းပေႃးၼႆၸိုင် ပေႃးႁဝ်းၽၢတ်ႇႁဝ်းယၢၼ်မႃးၵေႃႈ ႁဝ်းၶိုၼ်းဝူၼ်ႉၶိုၼ်းၼၼ်ႉသေလႄႈ ႁဝ်းမီးတြႃးသေလႄႈ ႁဝ်းတေၶၢမ်ႇလႆႈ လေႃးၵထမ်ႇမၼၼ်ႉ။ ပေႃးဝႃႈႁဝ်းၵႂႃႇဝူၼ်ႉၼၼ်ႉ ၵဝ်တေဢမ်ႇဢၢၼ်းၽၢတ်ႇဢၢၼ်းယၢၼ်သေပွၵ်ႈယဝ်ႉ ပေႃႈၵဝ်မႄႈၵဝ်လုၵ်ႈၵဝ်လၢင်းၵဝ်ၼႆႉ ပေႃးၼႆၸိုင် ပေႃးထိုင်ၶၢဝ်းဢၼ်ႁဝ်းလႆႈၽၢတ်ႇလႆႈယၢၼ်မႃးၼႆ ၸွင်ႇႁဝ်းၶၢၼ်ၸႂ်ႁိုဝ်။ ၶၢၼ်ၸႂ်ၼႆ။ ၵွပ်ႈၼႆလႄႈ လူဝ်ႇဢဝ်တြႃးၸိူဝ်းၼႆႉ ႁဵတ်းပဵၼ်တီႈပိုင်ႈဢိင်ၵိူဝ်းလီႁဝ်းသေလႄႈ ယူႇသဝ်းၵႂႃႇၼႂ်းလေႃးၵ။ မိူဝ်ႈတေယူႇသဝ်းၵႂႃႇၼႂ်းလေႃးၵၼႆႉ ႁႂ်ႈဢဝ်သတိတြႃးသေ ယူႇသဝ်းၵႂႃႇဝႃႈ။ ဢဝ်သင်ၵေႃႈ ဢဝ်သတိတြႃး ဢၼ်ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢပ်ႉပမႃႇတေၼ သမ်ႇပႃႇတေႇထ ဢၼ်ပဵၼ်သတိတြႃး ဢမ်ႇလူင်ဢမ်ႇလိုမ်းၼႆႉ တွင်းၵိုမ်းဝႆႉယူႇတႃႇသေႇၼႃႇၼႆ။ ပေႃးဢဝ်သိၼ်ယဝ်ႉၼႆ တၵႃႇၶဝ်လႆႈဢမပၼ်ႇတေႇ။ ပေႃးဝႃႈဢဝ်သိၼ်ယဝ်ႉၼႆ ၵမ်းလိုၼ်းသုတ်းၼၼ်ႉ သြႃႇၸဝ်ႈၶဝ်ဝႃႈ ဢပ်ႉပမႃႇတေၼ သမ်ႇပႃႇတေႇထ ဢပ်ႉပမႃႇတေၼ လွင်ႈဢမ်ႇလူင်ဢမ်ႇလိုမ်း ဢၼ်ပဵၼ်သတိတြႃးၼၼ်ႉ သမ်ႇပႃႇတေႇထ ႁႂ်ႈတဵမ်ထူၼ်ႈသေၵမ်းၼႆ ၸင်ႇဝႃႈ သတိတြႃးၼၼ်ႉ တေလႆႈဢဝ်သတိတြႃးၼၼ်ႉဝႆႉယူႇတႃႇသေႇဝႃႈ။ ပေႃးႁဝ်းယူႇၸွမ်းသတိပေႃးၼႆၸိုင် လႆႈယူႇ 1 ဝၼ်းၵူၺ်းၵေႃႈ မျၢတ်ႈလိူဝ်သေ လႆႈယူႇ 100 ဝၼ်းဝႃႈ။ မျၢတ်ႈလိူဝ်သင်ၵေႃႈ မျၢတ်ႈလိူဝ်သေ လႆႈယူႇ 100 ဝၼ်း။ ႁဝ်းလႆႈယူႇ 100 ဝၼ်းၵေႃႈ ပေႃးဝႃႈႁဝ်းဢမ်ႇလႆႈဢဝ်သတိတြႃးသေ ယူႇသဝ်းၸွမ်းပေႃးၼႆၸိုင်ဝႃႈ ယူႇၸွမ်းဢၵုသူဝ်ႇ လေႃးၽ တေႃးသ မေႃးႁ မႃႇၼ ဢမ်ႇၼႃႇလူဝ်ႇ ဢမ်ႇႁၢၼ်ႉၸႂ် ပဵၼ်ဢၵုသူဝ်ႇလွၼ်ႉလွၼ်ႉပေႃးၼႆၸိုင် ဢမ်ႇမီးသတိတြႃးပေႃးၼႆၸိုင် ဝၼ်းမၼ်းၼမ်ၵေႃႈ ၼႃႇ ပဵၼ်ဢၵုသူဝ်ႇၼမ်ဢႃႈ ဢမ်ႇၸႂ်ႈႁိုဝ်။ ပေႃးဝႃႈႁဝ်းယူႇၸွမ်းသတိတြႃးပေႃးၼႆၸိုင် လႆႈယူႇ 1 ဝၼ်းၵူၺ်းၵေႃႈ ယင်းမျၢတ်ႈလိူဝ်သေ ဢၼ်လႆႈယူႇ 100 ဝၼ်း ဢၼ်ဢမ်ႇမီးသတိတြႃးၼၼ်ႉဢေႃႈ ဢမ်ႇၸႂ်ႈႁိုဝ်။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢပ်ႉပမႃႇတေၼ သမ်ႇပႃႇတေႇထ လွင်ႈဢမ်ႇလူင်ဢမ်ႇလိုမ်း သတိတြႃးၼၼ်ႉ မၼ်းလွင်ႈယႂ်ႇၼႃႇ။ ၸွင်ႇမၼ်းလွင်ႈယႂ်ႇႁိုဝ်။ ၵွပ်ႈပိူဝ်ႈမၼ်းလွင်ႈယႂ်ႇလႄႈ ပေႃးႁဝ်းမီးသတိတြႃးပေႃးၼႆၸိုင် ၵူႈမိူဝ်ႈၵူႈဝၼ်း ႁဝ်းယူႇသဝ်းၸွမ်း ၵိူတ်ႇပဵၼ်ၵူၼ်းမႃးယဝ်ႉ မီးတူဝ်ၶၼ်ႇထႃႇ ၸွင်ႇမီးႁိုဝ်။ တူဝ်ၶၼ်ႇထႃႇဢၼ်ဝႃႈၼႆႉ ပဵၼ်ယုၵ်ႈလႄႈၼၢမ်ႇ ပဵၼ်သင်ၵေႃႈ ပဵၼ်ယုၵ်ႈလႄႈၼၢမ်ႇ ပဵၼ်တူဝ်လႄႈၸႂ်။ တူဝ်ႁဝ်း ၸွင်ႇႁဝ်းႁၵ်ႉႁိုဝ်။ ၸွင်ႇႁဝ်းႁၵ်ႉတူဝ်ၶၼ်ႇထႃႇႁဝ်းႁိုဝ်။ ႁၵ်ႉ ႁၵ်ႉၼႆ ပေႃးမိူင်းလႅင်းမႃး ပေႃးတူၺ်းမၼ်းၸမ်ဢေႃႈၼႆ ၸႂ်ႈႁိုဝ်။ ပေႃးမိူင်းလႅင်းမႃး လူဝ်ႇလႆႈဢၢပ်ႇၼမ်ႉလူတ်ႈမုၼ် တႃၽွင် တူၺ်းမၼ်းၸမ် ဢၼ်လႂ် မုၼ်ဢၼ်လႂ်ၶႅမ်ႉ မုၼ်ဢၼ်လႂ်ႁွမ် မုၼ်ဢၼ်လႂ်ၵႃႈယႂ်ႇၼႆ ဢဝ်မႃးတႃ မႃးပွတ်ႈ မႃးလုပ်ႇ ၸွင်ႇၸႂ်ႈႁိုဝ်။ ၸွင်ႇႁဝ်းႁၵ်ႉႁိုဝ်ၼၼ်ႉ။ ပေႃးပိူၼ်ႈမႃးတိူဝ်ႉၼိူဝ်ႉႁဝ်းၼႆ ပေႃးႁဝ်းၸဵပ်းၼႆ ၸွင်ႇႁဝ်းၶိုၼ်းႁဵတ်းတီႈၶိုၼ်း ႁဵတ်း ပေႃးမႃးတိူဝ်ႉႁဝ်းၼႆ ၶိုၼ်းပပ်ႉ ၸႂ်ႈႁိုဝ်ၼၼ်ႉၸႃႉ။ ၵွပ်ႈပိူဝ်ႈႁၵ်ႉတူဝ်ႁဝ်းၼၼ်ႉၼႃႇ ၸႂ်ႈႁိုဝ်။ တူဝ်ၶိင်းႁဝ်းၼႆႉ ႁဝ်းႁၵ်ႉ ပိူၼ်ႈၶႂ်ႈဝႃႈ ႁၢင်ႈၸႃႉ ႁၢင်ႈၸႃႉယဝ်ႉ ဢၼ်ၼႆႉမႃးႁၢင်ႈၸႃႉၼႆ ၼႆၵေႃႈ တႃႇႁဝ်းလႆႈႁၢင်ႈလီပိူၼ်ႈၼႃႇ မၼ်းၸႂ်ႈႁိုဝ်။ ၼႆႉႁၢင်ႈၸႃႉၼႆ ၼႆၵေႃႈ ပေႃးယူႇတီႈတူဝ်ႁဝ်းၼႆ ႁဝ်းၼႆႉၵျႃႉႁႂ်ႈပိူၼ်ႈၼႃႇ ႁဝ်းႁၵ်ႉတူဝ်ႁဝ်းလူး ၸႂ်ႈႁိုဝ်။ သူပဵၼ်သထေးလူင် မီးလူတ်ႉမီးၵႃးယူႇ ၼိုင်ႈငိုၼ်းၵိၼ်ၼိုင်ႈၶမ်းၵေႃႈယဝ်ႉ ၵမ်ႈၵႂႃႇယွၼ်းၵိၼ်သူလူင် ၸႂ်ႈႁိုဝ်။ ႁဝ်းၵေႃႈမီးမႃႇၼႁဝ်းလႄႈၼေႃႈ။ ၵွပ်ႈပိူဝ်ႈႁၵ်ႉတူဝ်ႁဝ်းၼၼ်ႉၼႃႇ ၸႂ်ႈႁိုဝ်။ ၽႂ်ၶႂ်ႈဝႃႈ ႁၢင်ႈၸႃႉ ႁၢင်ႈၸႃႉဝႃႈ မႃးယူႇတီႈမၼ်းၼႆၵေႃႈ မၼ်းၵျႃႉၼႃႇ မၼ်းႁၵ်ႉလိူဝ်ပိူၼ်ႈတူဝ်မၼ်းၼၼ်ႉ ၸႂ်ႈႁိုဝ်။ ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းမီးၽဝတၼ်ႇႁႃႇဝႃႈ မီးဢၼ်ၵေႃႈ ၽဝတၼ်ႇႁႃႇ ဢၼ်ဝႃႈၼႆႉ မီးတၼ်ႇႁႃႇၸပ်းပႅၼ်း ႁၵ်ႉပႅင်းၼိူဝ်တူဝ်ၸဝ်ႈၵဝ်ႇၶိုၼ်းၼႃႇ ၸႂ်ႈႁိုဝ်။ ယႃႇဝႃႈၵူၼ်းႁဝ်းဢႃႈ တေႃႇၼင်ႇသတ်း ပေႃးၵႂႃႇတိူဝ်ႉၺႃးၶဝ်ပေႃးၼႆၸိုင် ပေႃးၶဝ်ၸဵပ်း ၸင်ႇၶဝ်ၶူပ်းၶိုၼ်းႁိုဝ်။ ၵႂႃႇႁဵတ်းတူၺ်းလႄႈ ၵႂႃႇႁဵတ်းတီႈမႃတီႈမႅဝ်းတူၺ်းလႄႈ ပေႃးၶဝ်ၸဵပ်းၼႆ ၶိုၼ်းၶူပ်းၶိုၼ်းလဵဝ်ၼၼ်ႉ ၸႂ်ႈႁိုဝ်။ ၵွပ်ႈပိူဝ်ႈဝႃႈ ပဵၼ်ၽဝတၼ်ႇႁႃႇၼႆ။ ဝႃႈၼၼ်သေတႃႉၵေႃႈ တူဝ်ၶိင်းႁဝ်းၼႆႉၼႆႉ ႁဝ်းႁၵ်ႉမၼ်းၵႃႈႁိုဝ်ၵေႃႈယဝ်ႉ ပေႃးႁဝ်းတၢႆၵႂႃႇ ၸွင်ႇပႃးၵႂႃႇၸွမ်းႁိုဝ်။ လႆႈဝႆႉၵႂႃႇယဝ်ႉ။ တူၺ်း ၸဝ်ႈသြႃႇသၼ်ႇတေႃးတယႃႉႁဝ်း မၼ်းၼႄတြႃးႁဝ်း ၸွင်ႇၼႄႁိုဝ်။ မိူဝ်ႈၼၼ်ႉ ၸဝ်ႈယူႇၼႂ်းမိူင်းၵူၼ်းၵေႃႈ မၼ်းၸဝ်ႈၵေႃႈ ၶတ်းၸႂ်ႁဵတ်း ပၼ်ၵၢၼ်ၵူၼ်းတင်းၼမ် ၵၢၼ်သုၼ်ႇတူဝ် ၵၢၼ်ဢတ်ႉတႁိတ ပရႁိတ ၵၢၼ်ၼင်ႇပွင်ပဵၼ်လႆႈ ၶတ်းၸႂ်ႁဵတ်းၵၢၼ်ၼႄၵုသူဝ်ႇ ႁဵတ်းၵၢၼ်ၼႄၵုသူဝ်ႇဝၼ်းၵိူတ်ႇ တင်းပၢႆငိၼ်းဝႃႈ မၼ်းၸဝ်ႈႁၢင်ႈႁႅၼ်း တႃႇတေႁဵတ်းဝၼ်းၵိူတ်ႇမၼ်းၸဝ်ႈ ႁဵတ်းပၼ်ပွႆး ၸူၵ်းမေးပၼ်ၵူၼ်းထဝ်ႈၶဝ်ဝႃႈ လုၵ်ႈဢွၼ်ႇၶဝ်ဝႃႈၼႆ တိုၵ်ႉၵႂႃႇသိုဝ်ႉၶူဝ်းသိုဝ်ႉလဵင်း တႃႇတေႁဵတ်းၵၢၼ်ၼႄၵုသူဝ်ႇၸဝ်ႈၵဝ်ႇ ဢမ်ႇၸႂ်ႈႁိုဝ်။ မၼ်းၸဝ်ႈၵေႃႈၶတ်းၸႂ် မိူဝ်ႈပီၵၢႆပီဢွၼ်ၵေႃႈႁဵတ်း ပီၼႆႉၵေႃႈဢၢၼ်းႁဵတ်းထႅင်ႈ လိူၼ်လပ်းသမ်ႉပဵၼ်ဝၼ်းၵိူတ်ႇမၼ်းၸဝ်ႈ ဝၼ်းၵိူတ်ႇသေတႃႉၵေႃႈ ဢၼ်တေႁဵတ်းပွႆးဝၼ်းၵိူတ်ႇၼၼ်ႉ ပႆႇႁဵတ်း တေပႆႁဵတ်းဝၼ်းထီႉ 21 ၼႆ တေၵႂႃႇၸူႉၶူဝ်းလူႇၶူဝ်းတၢၼ်းၼႆ ယိၼ်းဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈႁၵ်ႉတူဝ်ႁဝ်း ၽႂ်ၵေႃႈႁၵ်ႉတူဝ်ၽႂ်တူဝ်မၼ်းၼႃႇ ဢမ်ႇၸႂ်ႈႁိုဝ်။ တႄႇဝႃႈ ၶတ်းၸႂ်ႁဵတ်းၵၢၼ်ၼႄၵုသူဝ်ႇဝႃႈ ၸိူဝ်းဢၼ်ႁၵ်ႉၶိုၼ်းတူဝ်ၸဝ်ႈၵဝ်ႇၼၼ်ႉ လူဝ်ႇလႆႈၶတ်းၸႂ်ႁဵတ်းၵၢၼ်ၼႄၵုသူဝ်ႇ ဢဝ်တြႃးသေ တူၺ်း လိူဝ်သေၼၼ်ႉဢမ်ႇၵႃး တူဝ်ၶိင်းႁဝ်းၼႆႉတႄႉၵေႃႈ ႁဝ်းႁၵ်ႉၵႃႈႁိုဝ်ၵေႃႈယဝ်ႉယဝ်ႉ ၵမ်းလိုၼ်းသုတ်း ပေႃးႁဝ်းတၢႆၵႂႃႇ ၸွင်ႇတေပႃးၵႂႃႇႁိုဝ်။ ဢမ်ႇပႃးၵႂႃႇ လႆႈဝႆႉၵႂႃႇ။ ၶူဝ်းၶွင်ငိုၼ်းၶမ်းႁဝ်း ၸွင်ႇႁဝ်းႁၵ်ႉႁိုဝ်။ ႁၵ်ႉဢိူဝ်ႈ ႁိုဝ်လႆႈၶႆးယွႆႉၼႃႇ ႁိုဝ်လႆႈၶႆးယွႆႉ ၶတ်းၸႂ်ႁဵတ်းသၢင်ႈၼႃႈၵၢၼ် ႁႃငိုၼ်းႁႃတွင်း လႆႈၸုဝႆႉသွင်းဝႆႉ ၶူဝ်းၶွင်ငိုၼ်းၶမ်းႁဝ်း ၵူဝ်ပိူၼ်ႈမႃးလၵ်ႉမႃးၸူၼ်မႃးဢဝ် ၶတ်းၸႂ်သိမ်းဝႆႉ ဢဝ်ၶွင်မႆႉပႅင်းဝႆႉ ဢမ်ႇၸႂ်ႈႁိုဝ်။ ဢၼ်ႁဝ်းၶွင်မႆႉပႅင်းဝႆႉ ၸုဝႆႉသေၼၼ်ႉၼႃႇ ၼႆ ပေႃးတၢႆၵႂႃႇၼႆ ၸွင်ႇပႃးၵႂႃႇႁိုဝ်။ ဢမ်ႇပႃးၵႂႃႇဝႃႈ။ ဢၼ်ၸဝ်ႈၶူးဝႃႈၼၼ်ႉ ဢမ်ႇၸႂ်ႈဝႃႈ ဢမ်ႇၸႂ်ႈႁဵတ်းၵၢၼ်ႁႃငိုၼ်းၼႃႇ လူဝ်ႇလႆႈၶတ်းၸႂ်ႁဵတ်းဢႃႈ လူဝ်ႇလႆႈႁဵတ်းဢႃႈ ၶတ်းၸႂ်ႁႃႁဵတ်း ႁႂ်ႈလႆႈငိုၼ်းၼမ်ၼမ် ႁႂ်ႈပဵၼ်သမ်ႇမႃႇဢႃႇၸီႇဝ ဢဝ်ၸွမ်းတြႃးသေလႄႈ ႁႃငိုၼ်းၼမ်ၼမ် ယဝ်ႉၵေႃႈ ဢိင်ၼိူဝ်ငိုၼ်းၶမ်း ၶူဝ်းၶွင်ဢုတ်ႉၸႃႇ ၸိူဝ်းၼၼ်ႉသေလႄႈ ႁႂ်ႈလႆႈပဵၼ်ၵၢၼ်လီၵုသူဝ်ႇၸွမ်း ၶတ်းၸႂ်ႁဵတ်းၵၢၼ်လီၵုသူဝ်ႇၸွမ်းၼႆ။ ၶႂ်ႈဝႃႈတႄႉၵေႃႈ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းႁဵတ်းႁႃဝႆႉၸိူဝ်းၼၼ်ႉၼႆ ပေႃးႁဝ်းတၢႆၵႂႃႇ ၸွင်ႇပႃးၵႂႃႇၸွမ်းႁဝ်းႁိုဝ်။ ဢမ်ႇပႃးၵႂႃႇဝႃႈ။ ၵေႃႉဢၼ်ႁဝ်းႁၵ်ႉၼႆႉ ၸွင်ႇမီးႁိုဝ်။ ဢၼ်ႁဝ်းၶူးဝႃႈၵႂႃႇၼၼ်ႉ ပီႈႁဝ်း ၼွင်ႉႁဝ်း ပေႃႈႁဝ်း မႄႈႁဝ်း သြႃႇသမႃးႁဝ်း လုၵ်ႈၼွင်ႉတပႄးႁဝ်း ၽူဝ်ႁဝ်း မေးႁဝ်း ဢၼ်ႁဝ်းႁၵ်ႉ ဢူၺ်းၵေႃႉဢူၺ်းသေႇႁဝ်း ၸွင်ႇမီးႁိုဝ်။ မီးဢိူဝ်ႈဝႃႈ။ ႁၵ်ႉၵႃႈၵေႃႈယဝ်ႉ ပေႃးႁဝ်းတၢႆၵႂႃႇ ႁူဝ်ၸႂ်ႁဝ်းၶၢတ်ႇၵႂႃႇၼႆ ၸွင်ႇတေပႃးၵႂႃႇၸွမ်းႁဝ်းႁိုဝ်။ ဢမ်ႇပႃးၵႂႃႇဝႃႈ။ ဢၼ်တေပႃးၵႂႃႇၸွမ်းႁဝ်းၼႆႉ မီးၵၢၼ်လီၵုသူဝ်ႇၵူၺ်းယဝ်ႉဝႃႈ။ မီးယင်းၵေႃႈ မီးၵၢၼ်လီၵုသူဝ်ႇၵူၺ်းယဝ်ႉ တေပႃးၵႂႃႇၸွမ်းႁဝ်း။ ၵၢၼ်ထွမ်ႇတြႃး ၵၢၼ်ၼင်ႈတြႃး ၵၢၼ်ဝေႇယႃႇဝိၸ တႃႇၼၵုသူဝ်ႇ ဢဝ်ယိုၼ်ႈဢဝ်ပၼ်သေလႄႈ ပဵၼ်ၵုသူဝ်ႇ။ ဢဝ်ယိုၼ်ႈဢဝ်ပၼ် ဢၼ်ဝႃႈၼႆႉ ဢဝ်ၶူဝ်းၶွင်ႁဝ်းယိုၼ်ႈပၼ်ၵေႃႈလႆႈ ဢဝ်ၶၢဝ်းယၢမ်းႁဝ်းၵေႃႈလႆႈ ဢဝ်ငၢႆႈႁိုဝ်။ တၢင်းႁူႉတၢင်းႁၼ်ႁဝ်းပၼ်ပိူၼ်ႈ ဢဝ်ပိၺ်ႇၺႃႇႁဝ်းပၼ်ပိူၼ်ႈ ဢဝ်ၶၢဝ်းယၢမ်းႁဝ်းၸွႆႈထႅမ်ပိူၼ်ႈၵေႃႈ ပဵၼ်တႃႇၼယဝ်ႉ။ ဢဝ်ၶူဝ်းၶွင်ဢုတ်ႉၸႃႇႁဝ်းၸွႆႈထႅမ်ပိူၼ်ႈၵေႃႈ ပဵၼ်တႃႇၼယဝ်ႉ။ တႃႇၼၵုသူဝ်ႇ သီႇလၵုသူဝ်ႇ သီႇလဢၼ်ဝႃႈၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လွင်ႈတူင်ႉၼိုင်ႁဝ်း လွင်ႈလၢတ်ႈၸႃႁဝ်း လွင်ႈဝူၼ်ႉႁဝ်း ၸႂ်ႈႁိုဝ်။ ၵႃႇယၵမ်ႇ လွင်ႈတူင်ႉၼိုင်ႁဝ်း ၸိူဝ်းၼၼ်ႉၵေႃႈ ႁႂ်ႈပဵၼ်ၵုသူဝ်ႇ ယႃႇၽိတ်းပိူၼ်ႈ ယႃႇၽိတ်းႁဝ်း ႁႂ်ႈမီးၽွၼ်းလီတႃႇပိူၼ်ႈ ႁႂ်ႈမီးၽွၼ်းလီတႃႇႁဝ်း။ ဝၸီႇၵမ်ႇ လွင်ႈလၢတ်ႈၸႃႁဝ်းၼၼ်ႉၵေႃႈ ႁႂ်ႈမီးၽွၼ်းလီတႃႇပိူၼ်ႈ ႁႂ်ႈမီးၽွၼ်းလီတႃႇႁဝ်းၼႆ။ မၼေႃးၵမ်ႇ လွင်ႈဝူၼ်ႉႁဝ်းၼၼ်ႉၵေႃႈ ႁႂ်ႈမီးၽွၼ်းလီတႃႇပိူၼ်ႈ ႁႂ်ႈမီးၽွၼ်းလီတႃႇႁဝ်းၼႆ။ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ မီးၵုသူဝ်ႇၼၼ်ႉၵူၺ်းယဝ်ႉ တေပႃးၵႂႃႇၸွမ်းႁဝ်း ၸွင်ႇၸႂ်ႈႁိုဝ်။ ၵွပ်ႈၼၼ်လႄႈ ဢွၼ်ၵၼ်ဝႃႈၸွမ်း ၸူဝ်ႈပၢၵ်ႇဢႃႇယု ပဵၼ်လူႉသွင်ဢၼ် ဢမ်ႇႁူႉႁၼ် ၵႃႈၶၼ်သုမ်းတႄႉတႄႉ။ ၸူဝ်ႈပၢၵ်ႇဢႃႇယု ပဵၼ်လူႉသွင်ဢၼ် ဢမ်ႇႁူႉႁၼ် ၵႃႈၶၼ်သုမ်းတႄႉတႄႉ။ ဝၼ်းၼိုင်ႈဢႃႇယု ပဵၼ်လူႉသွင်ဢၼ် သင်ႁူႉႁၼ် ၵႃႈၶၼ်ယႂ်ႇတႄႉတႄႉ။ ဝၼ်းၼိုင်ႈဢႃႇယု ပဵၼ်လူႉသွင်ဢၼ် သင်ႁူႉႁၼ် ၵႃႈၶၼ်ယႂ်ႇတႄႉတႄႉ။ တႃႇမီးၵႃႈၶၼ် ႁႂ်ႈႁၼ်ပဵၼ်လူႉ ႁႂ်ႈႁူႉတြႃး ႁဝ်းႁႃးလူဝ်ႇ ၶတ်းၸႂ်တႄႉတႄႉ တႃႇမီးၵႃႈၶၼ် ႁႂ်ႈႁၼ်ပဵၼ်လူႉ ႁႂ်ႈႁူႉတြႃး ႁဝ်းႁႃးလူဝ်ႇၶတ်းၸႂ်တႄႉတႄႉ။ ႁႂ်ႈဢဝ်သတိတြႃးသေလႄႈ ပွင်ႇၸႂ်လွင်ႈပဵၼ်လွင်ႈလူႉ လွင်ႈႁင်းၵေႃႈ ပွင်ႇၸႂ်လွင်ႈပဵၼ်လွင်ႈလူႉသေလႄႈ ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ ၶတ်းၸႂ်ႁဵတ်းႁင်းၵေႃႈ ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ ဢဝ်သတိတြႃးသေလႄႈ ပွင်ႇၸႂ်လွင်ႈပဵၼ်လွင်ႈလူႉသေလႄႈ ၶတ်းၸႂ်ႁဵတ်းၵၢၼ်လီၵုသူဝ်ႇၼမ်ၼမ်။ ၵေႃႉဢၼ်ႁဝ်းႁၵ်ႉလႄႈသင် ၶူဝ်းၶွင်ႁဝ်းလႄႈသင် တူဝ်ၶိင်းႁဝ်းလႄႈသင် မၼ်းယူႇၸွမ်းသၽေႃးတြႃး လွင်ႈပဵၼ်လွင်ႈလူႉ ၶဝ်ႈၸႂ်ႁႃႉ။ ၵွပ်ႈပိူဝ်ႈမၼ်းယူႇၸွမ်းသၽေႃးတြႃး လွင်ႈပဵၼ်လွင်ႈလူႉလႄႈ ႁဝ်းလူဝ်ႇလႆႈပွင်ႇၸႂ် သၽေႃးတြႃး လွင်ႈပဵၼ်လွင်ႈလူႉသေ ယူႇသဝ်းၵႂႃႇဝႃႈ။ ပေႃးဝႃႈႁဝ်းယူႇသဝ်းၸွမ်း လွင်ႈပဵၼ်လွင်ႈလူႉ ဢဝ်သတိတြႃး ယူႇသဝ်းၵႂႃႇ ပေႃးၼႆၸိုင် လႆႈယူႇ 1 ဝၼ်းၵူၺ်းၵေႃႈ ယင်းမျၢတ်ႈလိူဝ်သေ လႆႈယူႇ 100 ဝၼ်း ၶဝ်ႈၸႂ်ႁႃႉ။ ၼင်ႇတေမီးၵႃႈၶၼ်ၼၼ်ႉ တေလႆႈႁူႉတြႃး တေလႆႈၶတ်းၸႂ်ၼႆႉ တေလႆႈႁဵတ်းႁင်းၵေႃႈ တေလႆႈၶတ်းၸႂ် ပွင်ႇၸႂ်ဝႃႈ ဢႃႇယုႁဝ်းယႂ်ႇမႃး 1 ဝၼ်းၵေႃႈ ၸမ်ယၢင်ႇမႃးဢႃႉ ၸမ်ပႃႇႁဵဝ်ႈမႃးဢႃႉ ၼွင်ႉၸဝ်ႈမႃး ဢႃႇယုယႂ်ႇမႃး 2 ဝၼ်းၵေႃႈ ၸမ်ပႃႇႁဵဝ်ႈမႃး 2 ဝၼ်းဢႃႉ ၸႂ်ႈႁိုဝ်။ ဢႃႇယုႁဝ်းယႂ်ႇမႃးထႅင်ႈလိူၼ်ၵေႃႈ ၸမ်ပႃႇႁဵဝ်ႈမႃးလိူၼ်ၼိုင်ႈယဝ်ႉၼႃႇ။ ၵမ်ႈၽွင်ႈဝႃႈ ယူႇထိုင် 70-80၊ ၵမ်ႈၽွင်ႈဝႃႈ ယူႇထိုင် 40-50၊ ၵမ်ႈၽွင်ႈယူႇၵေႃႈ ထိုင် 14 15 ၵေႃႈမီးဢႃႉ မီးဢိူဝ်ႈ မီးဢိူဝ်ႈဝႃႈ။ ႁဝ်းဢမ်ႇၼပ်ႉလႆႈဝႃႈ ႁဝ်းတေပဵၼ်သင် ႁဝ်းတေတၢႆယွၼ်ႉသင် ႁဝ်းတေတၢႆမိူဝ်ႈလႂ် တေတၢႆယွၼ်ႉယေႃးၵႃႇသင် ပေႃးတၢႆယဝ်ႉ တေၵႂႃႇပဵၼ်သင် ဢမ်ႇႁူႉဢိူဝ်ႈ ဢမ်ႇႁူႉလႆႈဝႃႈ။ ၵွပ်ႈပိူဝ်ႈဢမ်ႇႁူႉလႆႈလႄႈ ႁဝ်းလူဝ်ႇလႆႈၶတ်းၸႂ် ဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇသေလႄႈ ႁႂ်ႈလႆႈသင်ႇဝေႇၵတြႃး ဢွၼ်ၵၼ်ဝႃႈၸွမ်း။ ဝၼ်းၼိုင်ႈသဵင်ႈၵႂႃႇ ၸမ်ၵႂႃႇပႃႇႁဵဝ်ႈဝၼ်းၼိုင်ႈယဝ်ႉ။ ဝူင်ႈၼိုင်ႈသဵင်ႈၵႂႃႇ ၸမ်ၵႂႃႇပႃႇႁဵဝ်ႈဝူင်ႈၼိုင်ႈယဝ်ႉ။ လိူၼ်ၼိုင်ႈသဵင်ႈၵႂႃႇ ၸမ်ၵႂႃႇပႃႇႁဵဝ်ႈလိူၼ်ၼိုင်ႈယဝ်ႉ။ ပီၼိုင်ႈသဵင်ႈၵႂႃႇ ၸမ်ၵႂႃႇပႃႇႁဵဝ်ႈပီၼိုင်ႈယဝ်ႉ။ ၸူဝ်ႈပႆႇထဝ်ႈၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇပဵၼ်ၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇတၢႆၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇတၢႆၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼႃႇ။ ၸူဝ်ႈပႆႇယၢၼ်ၼႆႉ လီႁဵတ်းဝႆႉ ၵၢၼ်တၢင်းလီၼႆႉၼမ်ၼႃႇ။ ၸွင်ႇလူဝ်ႇႁဵတ်းဝႆႉႁိုဝ်။ ၸူဝ်ႈႁဝ်းပႆႇထဝ်ႈ ၸူဝ်ႈႁဝ်းပႆႇပဵၼ် ၸူဝ်ႈႁဝ်းပႆႇတၢႆ ၸူဝ်ႈႁဝ်းပႆႇၽၢတ်ႇပႆႇယၢၼ်ၼႆႉ လူဝ်ႇလႆႈၶတ်းၸႂ်ႁဵတ်းဝႆႉ ၵၢၼ်တၢင်းလီၼမ်ၼမ် တွင်းၸႂ်ႈႁိုဝ်။ ပေႃးႁဝ်းၵုမ်ႇၵႂႃႇဝႃႈ ၵဝ်တိုၵ်ႉၵေႃႉလဵၵ်ႉၵူႈလူင် ၵဝ်ပႆႇႁဵတ်းၵေႃႈလႆႈယဝ်ႉၼႆ ႁဝ်းတေပဵၼ်သင် ၸွင်ႇလၢမ်းလႆႈႁိုဝ်။ ဢမ်ႇလၢမ်းလႆႈဝႃႈ။ ၵမ်ႈၼမ်ၼမ် ၵူၼ်းႁဝ်းသမ်ႉ မိူဝ်ႈတိုၵ်ႉၵေႃႉလဵၵ်ႉ သမ်ႉၶၢင်းဝႃႈ တိုၵ်ႉၵေႃႉလဵၵ်ႉဝႃႈ ၶၢင်းဝႃႈႁင်းၵေႃႈ ဢေႃႈ ၵဝ်တိုၵ်ႉၵေႃႉလဵၵ်ႉယူႇ ၵဝ်ပႆႇမီးငိုၼ်းၼႆ ပႆႇႁဵတ်းၵၢၼ်ၵုသူဝ်ႇၵေႃႈမီးဢႃႉၼႃႇ။ ၵမ်းၼႆႉ မၼ်းဝူၼ်ႉၸိူင်ႉႁိုဝ်ၼႆ ပေႃးၵဝ်ႁဵတ်းၵၢၼ်မႃးၵႂႃႇ ၵဝ်မေႃႁႃငိုၼ်းမႃး ၵဝ်တေၶတ်းၸႂ်ႁဵတ်းၵၢၼ်ၵုသူဝ်ႇ။ မိူဝ်ႈလဵဝ်တႄႉ ၵဝ်ပႆႇမေႃႁႃငိုၼ်းလူင် ၵဝ်တိုၵ်ႉၵေႃႉလဵၵ်ႉယူႇလူင်ၼႆ ၵႆႉဢဝ်လွင်ႈဢၼ်လွင်ႈၵေႃႉလဵၵ်ႉၼၼ်ႉသေလႄႈဝႃႈ ဢမ်ႇမီးငိုၼ်းၼႆဝႃႈ ဢမ်ႇမီးဢၼ်ၵေႃႈ ဢမ်ႇမီးငိုၼ်း မီးတႄႉမီးၶၢဝ်းယၢမ်းမီးႁႅင်းဢႃႉ ၸွင်ႇမီးႁိုဝ်။ ၶၢဝ်းယၢမ်းၵေႃႈမီး ႁႅင်းၵေႃႈမီး သမ်ႉၵႂႃႇၶၢင်းဝႃႈ ဢမ်ႇမီးငိုၼ်းဢေႃႈ ပေႃးၵဝ်ႁႃငိုၼ်းမႃးၵွၼ်ႇၵႂႃႇၼႆ ၵႂႃႇပႂ်ႉမိူဝ်ႈၶၢဝ်းႁဵတ်းၵၢၼ်ၼႃႇ ပႂ်ႉမိူဝ်ႈၶၢဝ်းလႂ်ၵေႃႈ ပႂ်ႉမိူဝ်ႈၶၢဝ်းႁဵတ်းၵၢၼ် ၵမ်ႈၽွင်ႈၼၼ်ႉ ပႆႇထိုင်ၶၢဝ်းႁဵတ်းၵၢၼ် တိုၵ်ႉပဵၼ်ၽဝလုၵ်ႈႁဵၼ်းၵေႃႈ တၢႆၵႂႃႇလူး ၸႂ်ႈႁိုဝ်။ ၵမ်ႈၽွင်ႈလႆႈထိုင်ၶၢဝ်းႁဵတ်းၵၢၼ်မႃး ၵမ်းၼႆႉသမ်ႉ ဢူဝ်ႈ ထိုင်ၶၢဝ်းႁဵတ်းၵၢၼ်မႃး သမ်ႉၶၢင်းထႅင်ႈဢႃႈ ၸွင်ႇၶၢင်း ၶၢင်းၸိူင်ႉႁိုဝ်လႃႇၼႆ။ ႁႅင်းၵေႃႈမီးယူႇ ငိုၼ်းၵေႃႈမီးယူႇ တၢၼ်ႇတၢၼ်ႇ ဢမ်ႇမီးၶၢဝ်းယၢမ်းလူင် ၼႆဝႃႈ မီးယၢမ်းၵေႃႈ မီးၶၢဝ်းယၢမ်းဝႃႈၼႆ ၶိုၼ်းၶၢင်းထႅင်ႈဝႃႈ။ ပေႃးၵဝ်လိုဝ်ႈၵၢၼ်မႃးၵႂႃႇ ၵေႃႈၸင်ႇႁဵတ်းၵၢၼ်ၼမ်ၼမ်ၵႂႃႇ ၵၢၼ်ၵုသူဝ်ႇၼမ်ၼမ်ၵႂႃႇ ၵႂႃႇၵၢၼ်ၵႂႃႇၵျွင်း ၵမ်သိၼ်ၼွၼ်းၵျွင်း မိူဝ်ႈလဵဝ်တႄႉ ၶတ်းၸႂ်ႁႃငိုၼ်း ၸင်ႇဝႃႈ ၶတ်းၸႂ်ႁႃငိုၼ်းၵႂႃႇ မိူဝ်ႈလဵဝ်တႄႉ ၵေႃႈပႆႇမီးၶၢဝ်းယၢမ်း။ ၵေႃႈၼႆႉ ပႂ်ႉမိူဝ်ႈထဝ်ႈဢႃႈ ပႂ်ႉမိူဝ်ႈဢၼ်ၵေႃႈ မိူဝ်ႈမၼ်းတိုၵ်ႉႁဵတ်းၵၢၼ်ၼႆႉ ဢႃႇယု 24 25 34 50 ၼႆႉ မၼ်းသမ်ႉၶၢင်းဝႃႈ မၼ်းမီးၶၢဝ်းယၢမ်းဝႃႈ ၶၢင်းၵေႃႈ ၶၢင်းမီးၶၢဝ်းယၢမ်းဝႃႈ ငိုၼ်းတႄႉမီးယူႇ တၢၼ်ႇတၢၼ်ႇ ၵႃႈၼင်ႇပွင်ပဵၼ်လႆႈ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ လႆႈႁဵတ်းလႆႈႁႃလႆႈ ႁတ်းၸႂ်ႉႁတ်းၸၢႆႇ ၸၢင်ႈၸႂ်ႈႁိုဝ် ယၢမ်ႈမီးဢဵၼ်မီးႁႅင်းယူႇ တိုၵ်ႉၵႂႃႇလႆႈမႃးလႆႈယူႇ သမ်ႉၵႂႃႇၶၢင်းဝႃႈ ဢမ်ႇမီးၶၢဝ်းယၢမ်းၼႆၵေႃႈ ၵေႃႈပႂ်ႉမိူဝ်ႈၵမ်သိၼ်ၼွၼ်းၵျွင်း ပေႃးဢႃႇယု 60 70 မႃးတႄႉၵေႃႈ ၵၢၼ်ၵေႃႈဢမ်ႇပေႃးလူဝ်ႇႁဵတ်းဢႃႈ ၸင်ႇၵႂႃႇၵမ်သိၼ်ၼွၼ်းၵျွင်း ႁဵတ်းၵၢၼ်လီၵုသူဝ်ႇၼမ်ၼမ်ၵႂႃႇၼႆ ၵမ်ႈၽွင်ႈၸင်ႇဝႃႈႁိုဝ်။ ၵမ်းၼႆႉ ၽူဝ်ဢႃႇယုလႆႈ 60 70 မႃးယဝ်ႉ ၵမ်းၼႆႉသမ်ႉ ႁဵတ်းသင်ဢႃႈ ၶၢင်းထႅင်ႈမဵဝ်းဢႃႈ။ ၶႂ်ႈၵႂႃႇၶႃႈ ၸဝ်ႈၶူး ပေႃးဢမ်ႇပႃးလွၼ်ႉ ၶဝ်ၵေႃႈဢမ်ႇၸၢင်ႈၵႂႃႇၶႃႈလူး။ ၶၢင်းထႅင်ႈဢဝ်ၼႃႈၶႃႈ။ ၸွင်ႇယဝ်ႉဢႃႈပေႃႈဢိူၺ်း၊ မၼ်းယဝ်ႉဢႃႈပေႃႈ။ မိူဝ်ႈတိုၵ်ႉၵေႃႉလဵၵ်ႉသမ်ႉဝႃႈ ဢမ်ႇမီးငိုၼ်းဝႃႈ၊ ပေႃးထိုင်ၶၢဝ်းႁႃငိုၼ်းမႃး ၸင်ႇႁဵတ်းၵၢၼ်ၵုသူဝ်ႇဢႃႈ။ ဢမ်ႇၸႂ်ႈႁိုဝ်။ ပေႃးထိုင်ၶၢဝ်းႁဵတ်းၵၢၼ်မႃးသမ်ႉဝႃႈ ဢမ်ႇမီးၶၢဝ်းယၢမ်းဝႃႈ၊ မီးငိုၼ်းယူႇ မီးဢဵၼ်မီးႁႅင်းယူႇဢႃႈ သမ်ႉဝႃႈ ဢမ်ႇမီးၶၢဝ်းယၢမ်းဝႃႈ။ ၵၢင်ၼႂ်ၵေႃႈ ၵႂႃႇတဵမ်ၸဝ်ႉ ၵၢင်ၶမ်ႈၵေႃႈ ပွၵ်ႈမႃး ဢမ်ႇတၼ်းၶႃႈလႄႈ ၸဝ်ႈၶူးၵေႃႈ ၵႂႃႇၵၢၼ်တင်းဝၼ်းတင်းဝၼ်း။ ပႆႇတၼ်းလႆႈၵၢၼ်ၵုသူဝ်ႇ တႄႉတႄႉဝႃႈဝႃႈ။ ပေႃးထဝ်ႈမႃးၶႃႈၵႂႃႇ ၵမ်သိၼ်ၼွၼ်းၵျွင်း ႁႂ်ႈႁဵတ်းၼမ်ၼမ်ၶႃႈၵႂႃႇၼႆ။ ပေႃးထဝ်ႈမႃးသမ်ႉဝႃႈ ၶႂ်ႈမိူဝ်းၶႃႈဢိူဝ်ႈ ၸဝ်ႈၶူးႁဝ်း၊ ၶႃႈႁဵၼ်းၶႂ်ႈမိူဝ်းၶႃႈဢိူဝ်ႈ။ ပေႃးလွၼ်ႉၶမ်ႈသူင်ႇၼၼ်ႉ ဢမ်ႇၸၢင်ႈၵႂႃႇၶႃႈလူး။ မၢင်ၶၢင်းၼႃႇၶႃႈၼႃႇ။ ၶၢဝ်းယၢမ်းၵေႃႈမီးယူႇဢႃႈ။ ငိုၼ်းၵေႃႈ ၵူၺ်းပေႃးလႆႈၸူႉဝႆႉသွင်းဝႆႉ တၢၼ်ႇတၢၼ်ႇလႆႈမီးယူႇ။ ႁႅင်းၽႂ်ႁႅင်းမၼ်းၼၼ်ႉၼႃႇၼေႃႈ၊ ၵိုင်ႇၽႂ်ၵိုင်ႇမၼ်းၼၼ်ႉၼႃႇ ႁဝ်းဝႃႈ။ ၶႂ်ႈၶႃႈ မီးႁႅင်းၶႃႈ၊ ပေႃးလွၼ်ႉၶမ်ႈဝၼ်းၵႂႃႇၵေႃႈ ဢမ်ႇၸၢင်ႈၵႂႃႇၶႃႈ။ ၵမ်ႈၽွင်ႈသမ်ႉဝႃႈ မိူဝ်ႈလဵဝ်ၼႆႉ မိူၼ်မိူဝ်ႈၼုမ်ႇၶႃႈ ၸဝ်ႈၶူး ၼႆဝႃႈ။ ႁႅင်းဢႃႈ။ မိူဝ်ႈၼုမ်ႇတႄႉ ပေႃးႁဝ်းၼင်ႈႁႂ်ႈလုၵ်ႉၼႆႉ ဢမ်ႇလႆႈလူင်းလၢႆးမိုဝ်း ၼႆဝႃႈ။ မိူဝ်ႈလဵဝ်ၼႆႉ ပေႃးၼင်ႈႁႂ်ႈလုၵ်ႉၼႆႉ လူင်းလၢႆးမိုဝ်းလုၵ်ႉ ၼႆဝႃႈ။ လုၵ်ႉလႆႈလူၺ်ႈ လႄႈ ဢဝ်မိုဝ်းၵမ်ႉႁႂ်ႈလုၵ်ႉၼႃႇ။ ၸဝ်ႈၶူးႁဝ်းတူၺ်းလူး ပႃးၶွၼ်ႉတဝ်ႉႁေ ပႃးၶွၼ်ႉတဝ်ႉၵေႃႈ ပေႃးၶႃႈပႆလုၵ်ႉၼႆႉ မၼ်းမိူၼ်ၼၼ်ႉၼႃႇ ၼႃႇ။ မိူဝ်ႈၼၼ်ႉလႆႈလုၵ်ႉဢၼ်ၼႆႉ ပိုၵ်းပၵ်းၼႆႉ လုၵ်ႉဢမ်ႇလဵဝ်ၼႆႉ။ မိူဝ်ႈလဵဝ်ၼႆႉ လႆႈဢဝ်မိုဝ်းၵမ်ႉႁႂ်ႈလုၵ်ႉ လႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈ ၸဝ်ႈၶူးႁဝ်းၼႆႉ။ လႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈ လႆႈယဝ်ႉလုၵ်ႉဢႃႈ လႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈ မိူဝ်ႈလဵဝ်ၼႆႉ။ ပေႃးဢႃႇယု 60 70 ၵႂႃႇမိူဝ်ႈၼၼ်ႉၼႃႇ ဢႃႇယု 60 70 ၵႂႃႇ ပေႃးပီးတၢၼ်ႇတၢၼ်ႇ ပေႃးလႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈလႄႈ လုၵ်ႉၶႃႈၼႆႉ ဢမ်ႇလႆႈဢႃႈ။ ယႃႇပေဝႃႈတၵႃႇၶဝ်ဢႃႈ တေႃႇႁဝ်းဢမ်ႇၶႂ်ႈလႆႈလဵဝ်ၼႆႉၼႃႇ လႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈ မိူဝ်ႈၼႆႉ။ ပေႃးဢမ်ႇလူင်းလၢႆးမိုဝ်းႁႂ်ႈလုၵ်ႉသမ်ႉ ၵမ်းလူမ်ႉၶိုၼ်ႈ ၶိုၼ်ႈသၢင်ႈႁႅင်းၼၼ်ႉၼႃႇၼေႃႈ။ လႆႈလူင်းလၢႆးမိုဝ်းႁႂ်ႈလုၵ်ႉဢႃႈ လႆႈႁႅင်းၼေႃႈ လူင်းလၢႆးမိုဝ်းႁႂ်ႈလုၵ်ႉ။ ၶႂ်ႈဝႃႈတႄႉၵေႃႈ ၶၢဝ်းယၢမ်းႁဵတ်းၵၢၼ်လီၵုသူဝ်ႇၼႆႉ ၸွင်ႇႁဝ်းလူဝ်ႇလႆႈပႂ်ႉ ဢမ်ႇလူဝ်ႇလႆႈပႂ်ႉဝႃႈ။ မိူဝ်ႈတိုၵ်ႉၵေႃႉလဵၵ်ႉၵေႃႈ လူဝ်ႇလႆႈႁဵတ်းယဝ်ႉ ၵၢၼ်လီၵုသူဝ်ႇ။ မိူၼ်ၼင်ႇဢၢႆႈၼွင်ႉႁဝ်းၶဝ်ၸိူဝ်းၼႆႉ ၶဝ်မႃးထွမ်ႇတြႃးၸိူဝ်းၼႆႉ ပေႃးဝႃႈ ၶဝ်မႃးႁဵတ်းၵၢၼ်လီၵုသူဝ်ႇ ၶဝ်လႆႈမိူဝ်းၼိုင်ႈၶေႃႈသွင်ၶေႃႈၵေႃႈ တွင်းမိူဝ်းၼိုင်ႈၶေႃႈသွင်ၶေႃႈၵေႃႈ ပဵၼ်တႃႇၶဝ်။ ဢၼ်ၶဝ်လႆႈမႃးယူႇၸွမ်းၸိူဝ်းၼႆႉ ထွမ်ႇၸွမ်းပိူၼ်ႈၸိူဝ်းၼၼ်ႉၵေႃႈ မၼ်းၵေႃႈပဵၼ်ၵုသူဝ်ႇတႃႇၶဝ်ယဝ်ႉ။ ၵမ်ႈၽွင်ႈသမ်ႉ ႁဵတ်းၸိူင်ႉၼၼ် ဢွၼ်လွၼ်ႉမႃးလႄႈ ပႆႇၵဵဝ်ႇႁင်းလွၼ်ႉ ႁဝ်းၵူၼ်းထဝ်ႈဝႆႉ ဢဝ်မႃးဝၢၼ်ႇထႅင်ႈၼႃႇ ၶႅၼ်းၼႃႇယဝ်ႉ။ မႃးပေႃးသမ်ႉ မိူဝ်ႈၼၼ်ႉ ၶႅၼ်းၼႃႇဝႃႈ ပေႃးလွၼ်ႉၶဝ်ႁၢႆႉၼႆ ၸဝ်ႈသြႃႇ တီႈၶႅမ်သုၼႃႇၼႆႉ ၶႅၼ်းၽတ်းမႃးၵျွင်းယဝ်ႉဝႃႈ ဢမ်ႇၸႂ်ႈႁိုဝ်။ မၼ်းလူဝ်ႇႁဵတ်းၼၼ်ဝႃႈ လူဝ်ႇၶတ်းၸႂ် ဢွၼ်ၶဝ်ႁဵတ်းၵၢၼ်လီၵုသူဝ်ႇ မိူဝ်ႈတိုၵ်ႉၵေႃႉလဵၵ်ႉၵေႃႈႁဵတ်း ဢႃႇယုယႂ်ႇမႃးၵေႃႈႁဵတ်း ထဝ်ႈမႃးၵေႃႈလူဝ်ႇလႆႈႁဵတ်းဢႃႈ ဢမ်ႇၸႂ်ႈႁိုဝ်။ ၵၢၼ်လီၵုသူဝ်ႇႁဝ်းၼႆႉၼႆႉ မီးၵၢၼ်လီၵုသူဝ်ႇႁဝ်းၼႆႉၵေႃႈယဝ်ႉ ပဵၼ်တီႈပိုင်ႈဢိင်ၵိူဝ်းလီႁဝ်း ဢမ်ႇၸႂ်ႈႁိုဝ်။ ၽြႃးပဵၼ်ၸဝ်ႈၵေႃႈဝႃႈ ဢတ်ႉတတီႇပႃႇ ဢတ်ႉတသရၼႃႇ ဢၼိၺ်ႇၺသရၼႃႇ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ တေလႆႈဢဝ်တူဝ်ၸဝ်ႈၵဝ်ႇၼႆႉ ႁဵတ်းပဵၼ် ပၢင်ႇလၢႆႇ ႁဵတ်းပဵၼ်ၵုၼ်ပၢင်ႇလၢႆႇ။ ၵုၼ်ပၢင်ႇလၢႆႇ ၸိူင်ႉႁိုဝ်လႃႇၼႆ ၼႂ်းပၢင်ႇလၢႆႇလူင်ၼၼ်ႉ ပေႃးဝႃႈမီးၵုၼ်လူင် သုင်သုင် ပေႃးၼႆၸိုင် မီးယူႇၼႂ်းၵၢင်ၼမ်ႉ ပေႃးၼႆၸိုင် မၼ်းပေႉတူဝ် ဢီႈသင်ၵေႃႈ လႆႈမႃးပိုင်ႈဢိင်မၼ်း မၼ်းဢမ်ႇလႆၵႂႃႇ မၼ်းယူႇၼႂ်းၵၢင်ပၢင်ႇလၢႆႇသေလႄႈ ၶိုင်ၶမ်ႉဝႆႉ မၼ်ႈၵႅၼ်ႇဝႆႉ ဢတ်ႉတသရၼႃႇႁဝ်းၵေႃႈ တေလႆႈပိုင်ႈဢိင်တူဝ်ႁဝ်း တေလႆႈဢဝ်တူဝ်ၸဝ်ႈၵဝ်ႇၼႆႉ ႁဵတ်းမိူၼ်ၼင်ႇၵုၼ်ပၢင်ႇလၢႆႇသေလႄႈ ယူႇသဝ်း။ ပေႃးႁဝ်းဢဝ်တူဝ်ႁဝ်းၼႆႉ ႁဵတ်းမိူၼ်ၼင်ႇၵုၼ်ပၢင်ႇလၢႆႇသေ ယူႇသဝ်း ပေႃးၼႆၸိုင် ၵူႈမိူဝ်ႈၵူႈဝၼ်း ႁဝ်းတေၶတ်းၸႂ်ႁဵတ်းၵၢၼ်လီၵုသူဝ်ႇ ဢတ်ႉတတီႇပႃႇ ဢတ်ႉတသရၼႃႇ တေလႆႈပိုင်ႈဢိင်တူဝ်ၵဝ်ႇ ယဝ်ႉၵေႃႈ ဢၼိၺ်ႇၺသရၼႃႇ လိူဝ်သေၼၼ်ႉ ဢမ်ႇမီးတီႈပိုင်ႈဢိင်သင်။ ထမ်ႇမတီႇပႃႇ ဢဝ်ထမ်းတြႃးသေလႄႈ ႁဵတ်းပဵၼ်ၵုၼ်ပၢင်ႇလၢႆႇ တီႈပိုင်ႈဢိင်ၵိူဝ်းလီ လိူဝ်သေထမ်းတြႃးၼၼ်ႉ ဢမ်ႇမီးသင်ၼႆ ၽြႃးပဵၼ်ၸဝ်ႈဝႃႈ ႁႂ်ႈဢဝ်ထမ်းတြႃးၼႆႉ ႁဵတ်းပဵၼ်တီႈပိုင်ႈဢိင်ၵိူဝ်းလီသေလႄႈ ယူႇသဝ်းၵႂႃႇ။ ပေႃးႁဝ်းဢဝ်တြႃးၼႆႉ ယူႇသဝ်းၵႂႃႇ ပိုင်ႈဢိင်ၵိူဝ်းလီသေလႄႈ ယူႇသဝ်းၵႂႃႇ ၵူႈမိူဝ်ႈၵူႈဝၼ်း ပေႃးၼႆၸိုင် ၸွမ်းၼင်ႇၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁေႃးဝႆႉ ႁေႃးပၼ်လုၵ်ႈၼွင်ႉတပႄး ၸိူဝ်းၼၼ်ႉၼႆၵေႃႈ ႁဝ်းလႆႈၵျၢင်ႉၵမ်ၸွမ်း ၵူႈမိူဝ်ႈၵူႈဝၼ်း။ ပိူင်တႅၵ်ႈမၼ်း မိူၼ်ၼင်ႇၽြႃးပဵၼ်ၸဝ်ႈႁေႃးဝႆႉ တြႃးမၵ်ႉၵင်ႇပႅတ်ႇပႃးၼႆဝႃႈ တြႃးၼေႃႈ တြႃးမၵ်ႉၵင်ႇပႅတ်ႇပႃး ပိင်ႇၺႃႇ သီႇလ သမႃႇထိၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁဝ်းၶႃႈ မီးတၢင်းႁၼ်ထိုင်လီ ဢၼ်ႁဝ်းဝူၼ်ႉလီၼၼ်ႉ ပဵၼ်ပိင်ႇၺႃႇ တၢင်းႁူႉတၢင်းႁၼ်ႁဝ်း။ ယွၼ်ႉပိူဝ်ႈသင်လႄႈ ႁွင်ႉဝႃႈ ပိင်ႇၺႃႇ တၢင်းႁူႉတၢင်းႁၼ်လီလႃႇၼႆ သမ်ႇမႃႇတိတ်ႉထိ တၢင်းဝူၼ်ႉတၢင်းႁၼ်ထိုင်လီႁဝ်းၼၼ်ႉ မၼ်းဢမ်ႇတိူဝ်ႉၶိူၵ်ႈပိူၼ်ႈ မၼ်းတိူဝ်ႉၶိူၵ်ႈပိူၼ်ႈၵေႃႈ မၼ်းဢမ်ႇတိူဝ်ႉၶိူၵ်ႈပိူၼ်ႈ မၼ်းဢမ်ႇတိူဝ်ႉၶိူၵ်ႈႁဝ်းဝႃႈ။ သမ်ႇမႃႇသင်ႇၵပ်ႉပ ဢၼ်ႁဝ်းဝူၼ်ႉၼၼ်ႉၵေႃႈ မၼ်းဢမ်ႇတိူဝ်ႉၶိူၵ်ႈပိူၼ်ႈ မၼ်းဢမ်ႇတိူဝ်ႉၶိူၵ်ႈႁဝ်း မၼ်းမီးၽွၼ်းလီတႃႇပိူၼ်ႈ မၼ်းမီးၽွၼ်းလီတႃႇႁဝ်းလႄႈ ၼၼ်ႉတၢင်ႇႁွင်ႉဝႃႈ ပိင်ႇၺႃႇၼႆ။ ၵႂၢမ်းမၢၼ်ႈၶဝ်ဝႃႈ ဢတူၺ်းဢၶေႃႇၼေႃႈ ၵႂၢမ်းမၢၼ်ႈဝႃႈၵေႃႈ ဢတူၺ်းဢၶေႃႇဝႃႈ သမ္မာဒိဋ္ဌိ သမ္မာသင်္ကပ္ပ မၢင်ၵၢၼ်တေႃႇ ဢယူႇဢသ မၢင်ၵၢၼ်တေႃႇ ဢတူၺ်းဢၶေႃႇ မၢင်ၵၢၼ်တေႃႇ ဢၵျၢၼ်ႇသီႇၼႆႉ ပဵၼ်ပိင်ႇၺႃႇၼႃႇ။ ပိင်ႇၺႃႇၼႆႉပဵၼ် ဢတူၺ်းဢၶေႃႇ ပဵၼ်တၢင်းႁူႉတၢင်းႁၼ် ပဵၼ်ပၢႆးဝူၼ်ႉလီ။ ၵႂၢမ်းဢင်းၵိတ်ႉၶဝ်ဝႃႈ thought ၼႃႇ thought မၼ်းၼႆႉပဵၼ်ပၢႆးဝူၼ်ႉ ပဵၼ်ၼင်ႇၵေႃႈ ပဵၼ်ပၢႆးဝူၼ်ႉ right thought ၼႆႉပဵၼ်ပၢႆးဝူၼ်ႉလီ ပဵၼ်ၸွမ်း ႁဝ်းလႆႈႁဵတ်းၵေႃႈ ႁဝ်းလႆႈႁဵတ်းၸွမ်း ဢၼ်ႁဝ်းႁဵတ်းၸွမ်းၼၼ်ႉ ပဵၼ်သီႇလဝႃႈ ပဵၼ်ၼင်ႇၵေႃႈ ပဵၼ်သီႇလဢဝ်ဝႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ လွင်ႈလၢတ်ႈၸႃႁဝ်းၵေႃႈ ႁႂ်ႈမီးၽွၼ်းလီတႃႇပိူၼ်ႈတႃႇႁဝ်း သမ်ႇမႃႇၵမ်ႇမၼ်ႇတ လွင်ႈတူင်ႉၼိုင်ႁဝ်းၼၼ်ႉၵေႃႈ ႁႂ်ႈမီးၽွၼ်းလီတႃႇပိူၼ်ႈတႃႇႁဝ်း သမ်ႇမႃႇဢႃႇၸီႇဝ လွင်ႈလဵင်ႉဢႃႇယုသၢႆၸႂ်ၼၼ်ႉၵေႃႈ ႁႂ်ႈမီးၽွၼ်းလီတႃႇပိူၼ်ႈ ႁႂ်ႈမီးၽွၼ်းလီတႃႇႁဝ်း ဢၼ်ၼႆႉပဵၼ်သီႇလ ပဵၼ်ၼင်ႇၵေႃႈ ပဵၼ်သီႇလ ဢိင်ၼိူဝ်ပၢႆးဝူၼ်ႉလီႁဝ်းၼၼ်ႉသေလႄႈ ႁဝ်းသမ်ႉလႆႈႁဵတ်းလီဝႃႈ လူဝ်ႇလႆႈႁဵတ်းၵေႃႈ လူဝ်ႇလႆႈႁဵတ်းလီ ဢိင်ၼိူဝ်ပိင်ႇၺႃႇသေလႄႈ သီႇလ လူဝ်ႇလႆႈမႃးၸွမ်း ယင်းလူဝ်ႇလႆႈမႃးၸွမ်းၵေႃႈ သီႇလ လူဝ်ႇလႆႈမႃးၸွမ်း ပိင်ႇၺႃႇဢေႇ သီႇလဢေႇ ပၢႆးဝူၼ်ႉလီဢေႇ ႁဵတ်းသၢင်ႈလီဢေႇ ဢတူၺ်းဢၶေႃႇ ဢမူႇယႃႇၼႆႉ ပိင်ႇၺႃႇ and သီႇလ ၵမ်းၼႆႉ သမႃႇထိၼႆႉ ပဵၼ်ႁူဝ်ၸႂ်ႁဝ်းဢႃႈ ပဵၼ်ၼင်ႇၵေႃႈ ပဵၼ်ႁူဝ်ၸႂ်ႁဝ်း ပဵၼ်ၼလုံးသားၼႆႉ ၵႂၢမ်းမၢၼ်ႈၶဝ်ဝႃႈ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တၢင်းၶတ်းၸႂ်လီ သတိလီ ၼႃႇ ၸႂ်မၼ်ႈလီ ၸႂ်ၼိမ်လီၼႆႉ ပဵၼ်သမႃႇထိဝႃႈ ပဵၼ်ၼင်ႇၵေႃႈ ပဵၼ်သမႃႇထိ ပဵၼ်ႁူဝ်ၸႂ် ပၢႆးဝူၼ်ႉၵေႃႈလီ လွင်ႈႁဵတ်းသၢင်ႈၵေႃႈၸွမ်း ႁူဝ်ၸႂ်ၵေႃႈလီ ပေႃးၼႆၸိုင် ပဵၼ်ဢၼ်ႁဝ်းၸွမ်းသဵၼ်ႈတၢင်းပၢၼ်ၵၢင် တြႃးၽြႃးပဵၼ်ၸဝ်ႈဝႃႈ ႁဝ်းႁဵတ်းၵေႃႈ ၸွမ်းသဵၼ်ႈတၢင်းပၢၼ်ၵၢင် မၸ်ႉၸျိမပတိပတႃႇ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈ ပိင်ႇၺႃႇဢေႇ သီႇလဢေႇ သမႃႇထိဢေႇ ဢတူၺ်းဢၶေႃႇ ဢမူႇယႃႇ ၼလုံးသားၼႆႉ ပၢႆးဝူၼ်ႉလီ ႁဵတ်းသၢင်ႈလီ ႁူဝ်ၸႂ်လီ ၸွင်ႇတၵႃႇၶဝ်မီးပၢႆးဝူၼ်ႉလီဢႃႈ ၸွင်ႇမီးပၢႆးဝူၼ်ႉလီဢႃႈ ပၢႆးဝူၼ်ႉလီဢၼ်ဝႃႈၼႆႉ မိူဝ်ႈႁဝ်းပႆႇႁဵတ်းသေမဵဝ်းမဵဝ်းၼၼ်ႉ ႁဝ်းဝူၼ်ႉဝႃႈႁဝ်းတေႁဵတ်းဢႃႈ ဢမ်ႇၸႂ်ႈႁိုဝ်။ မိူၼ်ၸိူင်ႉဝႃႈ သမ်ႇမႃႇတိတ်ႉထိ မီးပၢႆးဝူၼ်ႉလီဢိူဝ်ႈ မီးတၢင်းႁၼ်ထိုင်ဝႃႈ ၶမ်ႈၼႆႉမီးပၢင်တြႃးၶႃႈဝႃႈၼႆ ၸွင်ႇမီးႁိုဝ်။ သမ်ႇမႃႇသင်ႇၵပ်ႉပ ပၼ်ၵၢၼ်ဝူၼ်ႉဝႃႈ ဢၼ်ႁဝ်းၶႃႈဝူၼ်ႉဝႃႈ ႁဝ်းတေၵႂႃႇထွမ်ႇတြႃးၼႆႉလီဢိူဝ်ႈၼႆ ၸွင်ႇဝူၼ်ႉႁိုဝ်။ ဢၼ်ႁဝ်းဝူၼ်ႉဝႃႈ ဢၼ်ႁဝ်းတေၵႂႃႇထွမ်ႇတြႃးၼႆႉ ပဵၼ်ဢၼ်လီၼႆ ၸွင်ႇဝူၼ်ႉဝႆႉဢွၼ်တၢင်း။ ဝူၼ်ႉၸိုင် မိူဝ်ႈၵၢင်ဝၼ်း မိူဝ်ႈလႆႈငိၼ်းၶၢဝ်ႇဝႃႈ ၶမ်ႈၼႆႉတေမီးပၢင်တြႃးဝႃႈဢေႈၼႆ ႁဝ်းတေၵႂႃႇထွမ်ႇတြႃးဢိူဝ်ႈၼႆ ၸွင်ႇဝူၼ်ႉဝႆႉႁိုဝ်။ လႆႈဝူၼ်ႉဝႆႉ။ ၸွမ်းၼင်ႇႁဝ်းဝူၼ်ႉၼၼ်ႉ သမ်ႇမႃႇၵမ်ႇမၼ်ႇတ ၸွင်ႇႁဝ်းမႃးၼႆႉ သီႇလႁဝ်းၸွင်ႇပႃးမႃး။ ဢၼ်ႁဝ်းမႃးႁဵတ်း ၸွမ်းၼင်ႇႁဝ်းဝူၼ်ႉသေလႄႈ ႁဝ်းမႃးၼႆႉ ပဵၼ်သီႇလဝႃႈ ပဵၼ်သင်ၵေႃႈ ပဵၼ်သီႇလ။ သမ်ႇမႃႇၵမ်ႇမၼ်ႇတ လွင်ႈတူင်ႉၼိုင်ႁဝ်း ၸွင်ႇမႃးၸွမ်း မႃးၸွမ်းဢႃႈ။ ၵမ်ႈၽွင်ႈၵေႃႈ တေဢၼ်မႃးၵေႃႈ တေမီးၼႃႇၼေႃႈ။ ၵမ်ႈၽွင်ႈဝႃႈ ၵႃႈၶမ်ႈမႃးလႆႈၵႂႃႇထွမ်ႇတြႃးဝႃႈၼႆ မိူဝ်ႈၵၢင်ဝၼ်း 12 မူင်း 1 မူင်းတႄႉ ထိုင်ၵၢင်ၶမ်ႈ 6 မူင်း 7 မူင်းမႃးယဝ်ႉၼႆ ၸွင်ႇမႃးႁိုဝ်။ ဝႃႈယူႇ။ ၸိူဝ်းဢၼ်မႃးမီးႁိုဝ်။ မီးလႄႈ ၸႂ်ႈႁိုဝ်။ ၸိူဝ်းဢၼ်တၵႃႇၶဝ်တႄႉ ဢမ်ႇပႃးၼႃႇ၊ တၵႃႇၶဝ်တႄႉၵေႃႈ ဝူၼ်ႉၵေႃႈဝူၼ်ႉလီ သမ်ႉႁဵတ်းသင်ထႅင်ႈ ႁဵတ်းၵေႃႈႁဵတ်းလီ မႃးၸွမ်းလူးၼေႃႈ။ ပိင်ႇၺႃႇၵေႃႈပႃးဝႆႉယဝ်ႉဝႃႈ၊ သီႇလၵေႃႈ သမ်ႇမႃႇၵမ်ႇမၼ်ႇတၵေႃႈ ၸွင်ႇပႃးမႃးႁိုဝ်။ ပႃးမႃး၊ သီႇလၵေႃႈပႃးမႃးၼႆ။ မၢင်ၵေႃႉမၢင်ၵေႃႉသမ်ႉ မိူဝ်ႈၵၢင်ဝၼ်းတႄႉၵေႃႈဝႃႈ တေမႃးထွမ်ႇတြႃးၼႆ မၼ်းပဵၼ်ဢၼ်လီဢႃႈ ၸွင်ႇလီႁိုဝ်။ ၵၢင်ၶမ်ႈမႃးတႄႉ မၼ်းမႃးဢႃႈ။ ၶႅၵ်ႇတေမႃးဝႃႈ ဢူၺ်းၵေႃႉတေမႃးဝႃႈ ၵႂႃႇလူဝ်ႇႁဵတ်းဢၼ်ၼၼ်ႉၼေႃႈ ၵႂႃႇလူဝ်ႇႁဵတ်းဢၼ်ၼႆႉဢေႃႈၼႆ လွင်ႈတၢင်းၸင်ႇပေႃႇမႃးႁိုဝ်။ ပေႃႇမႃး။ ၵူၺ်းၵႃႈ ပေႃးၵႂႃႇတႅၵ်ႈၵၼ်တင်းဢၼ်ပိူၼ်ႈဝူၼ်ႉဝႃႈတေမႃးၼႆႉ မၼ်းတိုၵ်ႉလီယူႇၼႃႇ ဢမ်ႇၸႂ်ႈႁိုဝ်။ မၢင်ၵေႃႉၼႆႉ တႃႇတေမႃး ဢမ်ႇဝူၼ်ႉလႄႈ ၸင်ႇဝူၼ်ႉႁိုဝ်။ ဢမ်ႇဝူၼ်ႉ။ မၢင်ၵေႃႉၼႆႉ မၼ်းဝူၼ်ႉဝႃႈတေမႃး ၵေႃႈမၼ်းပဵၼ်မႃးၵူၺ်း။ ဢၼ်မၼ်းဝူၼ်ႉဝႃႈတေမႃးၼၼ်ႉ မၼ်းလီယူႇၼၼ်ႉ။ ပေႃးဝႃႈတႅၵ်ႈၵၼ်တင်းဢၼ်ၸိူဝ်းဢၼ်ဝူၼ်ႉၼၼ်ႉၼႃႇ သီႇလမၼ်းၵေႃႈ မၼ်းပႃးမႃး၊ ပိင်ႇၺႃႇမၼ်းတႄႉ မၼ်းပႃးမႃးယူႇ၊ မၼ်းဝူၼ်ႉဝႃႈမၼ်းတေမႃးၼႆ ထိုင်ၶၢဝ်းယၢမ်းမၼ်းမႃး မၼ်းသမ်ႉဢမ်ႇမႃးၼၼ်ႉၼႃႇ။ ပေႃးဢမ်ႇမႃးၼႆၵေႃႈ မၼ်းယွမ်းပႅတ်ႈဢီႈသင်၊ ယွမ်းပႅတ်ႈသီႇလ ယွမ်းပႅတ်ႈလွင်ႈတူင်ႉၼိုင်မၼ်းၼႃႇ၊ ယွမ်းမၼ်းၵေႃႈ ပိင်ႇၺႃႇလႄႈသီႇလၼႆႉ ပိင်ႇၺႃႇမၼ်းတႄႉၵေႃႈ ပဵၼ်ယူႇ၊ ၵေႃႈသီႇလမၼ်း ၸွင်ႇပႃးမႃးႁိုဝ်။ ဢမ်ႇပႃးမႃးဝႃႈ။ ပေႃးၸိူဝ်းဢၼ်မႃးၼၼ်ႉၼႃႇ ၸိူဝ်းဢၼ်မႃးၸိူဝ်းၼႆႉတႄႉ ဢမ်ႇဝႃႈၵၼ်ၼႃႇ။ ၸိူဝ်းဢၼ်မႃးၸိူဝ်းၼႆႉတႄႉ ပိင်ႇၺႃႇၵေႃႈပႃးမႃးယဝ်ႉ၊ သီႇလၵေႃႈပႃးမႃးယဝ်ႉ။ ၵမ်းၼႆႉ ၵိုတ်းၼင်ႇလဵဝ် ပိင်ႇၺႃႇ သီႇလ သမႃႇထိဝႃႈ၊ သမႃႇထိ ၸႂ်ႈႁိုဝ်။ ပၢႆးဝူၼ်ႉၼႆႉ လွင်ႈတူင်ႉၼိုင်ႁဵတ်းသၢင်ႈၼႆႉ ႁူဝ်ၸႂ်ဝႃႈ အတွေးအခေါ် အတွေးအခေါ်တော့ရှိတယ်၊ ကောင်းတဲ့အတွေးအခေါ်၊ တရားသွားနာမယ်လို့ နှလုံးသားထဲမှာ စိတ်ထဲမှာ မကြံစည်ထားဘူးလား။ ကြံစည်ထားတယ်။ ငါတို့တရားသွားနာမယ်၊ ညကျရင် 7 နာရီကျရင် တရားပွဲရှိတယ်လို့ပြောတယ်၊ သွားမယ်ဆိုတဲ့ အတွေးအခေါ် မကောင်းဘူးလား။ တခါ မကောင်းဘူးလား၊ ဦးဇင်းမင်း။ အေး ကောင်းတယ်နော်။ ကောင်းတယ်။ တကယ်လည်း အချိန်ရောက်လာတော့ မလာကြဘူးလား။ အေး လာတဲ့ပုဂ္ဂိုလ်တွေက အမူအရာပါလာတယ်။ မလာတဲ့ပုဂ္ဂိုလ်တွေကျတော့ ပညာတော့ပါတယ်၊ သီလတော့ ပါမလာဘူးတဲ့။ အတွေးအခေါ်တော့ရှိတယ်၊ အမူအရာ ပါလာရဲ့လား။ မပါလာဘူး။ ပႃးမႃးလွင်ႈဝူၼ်ႉတႄႉ ဢမ်ႇပႃးမႃးလွင်ႈတူင်ႉၼိုင်ဝႃႈ။ ၵမ်ႈၽွင်ႈသမ်ႉ ဝူၼ်ႉၵေႃႈဝႃႈ ဝူၼ်ႉဝႃႈတေမႃး မႃးၵေႃႈမႃးယဝ်ႉ ၸွင်ႇမႃးႁိုဝ်။ မႃးၼင်ႈတုၵ်ႉသုၵ်းၼႆလူး။ ႁူဝ်ၸႂ်ႁဝ်းၼႃႇ မီးၵႃႈၼႆႉ မီးၶႃႈလူး ၸဝ်ႈၶူးၶေႃး တူဝ်ၼင်ႈတုၵ်ႉသုၵ်း ႁူဝ်ၸႂ်မီးၵႃႈၼႆႉ လဵဝ်ၼႆႉယူႇ။ ႁူဝ်ၸႂ်ဢဝ်ၼႆႉ ႁူဝ်ၸႂ်တႄႉၵေႃႈ ပႃးမႃးၵႃႈ ႁူဝ်ၸႂ်ဢၼ်ၸဝ်ႈၶူးဝႃႈၼႆႉ တူဝ်တႄႉမီးယူႇၵႃႈၼႆႉ ၸႂ်မီးၵႃႈလႂ်။ မီးတီႈႁိူၼ်းၼၼ်ႉၼႃႇ။ အတွေးအခေါ်တော့ ပါလာတယ်၊ အမူအရာ ပါလာတယ်၊ နှလုံးသားက ဘယ်ရောက်နေလဲ။ အိမ်ရောက်နေရတယ်မှာ။ အတွေးအခေါ် ပၢႆးဝူၼ်ႉႁဝ်းၵေႃႈဝႃႈတေမႃး လွင်ႈတူင်ႉၼိုင်ႁဝ်းၵေႃႈ ၸွင်ႇမႃးၸွမ်းႁိုဝ်။ မႃးၸွမ်းႁိုဝ်။ ႁူဝ်ၸႂ်ႁဝ်းတႄႉ ၸွင်ႇမီးၼႆဢႃႈ။ ၸဝ်ႈၶူးၵေႃႈဝႃႈ ၵေႃႈႁူႉဢေႈ မိူဝ်ႈၼႆႉၵေႃႈ ၵႂႃႇတင်းဝၼ်း ၶႃႈတႄႉၵေႃႈ ပေႃးႁိုဝ်ၼႃႇ မႃးႁႂ်ႈဝႆႉဝႆႉၸႃႉတင်းဝၼ်း ႁိုဝ်ၵေႃႈႁိုဝ် မွႆးၵေႃႈမွႆး ပေႃးၶႂ်ႈမိူဝ်းၼွၼ်းၼႃႇ ၵူႈမိူဝ်ႈၵေႃႈဢမ်ႇႁူႉ ၸႂ်မီးၵႃႈလႄႈ ၸႂ်မီးတီႈႁိူၼ်းၼၼ်ႉၼႃႇ။ သမႃႇထိၸင်ႇမီးၵႃႈၼႆႉဢေႃႈ။ ပေႃးသမႃႇထိဢမ်ႇမီးၼႆၼႃႇ ၸႂ်မိူဝ်းမီးယူႇတီႈႁိူၼ်းၼႆႉ ပွင်ႇဝႃႈ ၼႂ်းလူင်တႃႁဝ်း ႁူဝ်ၸႂ်ႁဝ်းမီးၵႃႈၼႆႉၼၼ်ႉၼႃႇ။ ပေႃးဝႃႈၸႂ်ႁဝ်းမီးၵႃႈၼႆႉတႄႉၵေႃႈ ပွင်ႇဝႃႈ ႁူဝ်ၸႂ်ႁဝ်းမီးၵႃႈၼႆႉ သမႃႇထိႁဝ်းမီးၵႃႈၼႆႉ ၼႆဝႃႈ။ ပိင်ႇၺႃႇႁႄ သီႇလႁႄ သမႃႇထိ ပၢႆးဝူၼ်ႉႁဝ်း လွင်ႈတူင်ႉၼိုင်ႁဝ်း ႁူဝ်ၸႂ်ႁဝ်း ဢတူၺ်းၶေႃ ဢမူႇယႃႇ ၼလူင်တႃၼႆႉ ဢၼ်ၼႆႉပဵၼ် ထမ်းတြႃးၽြႃးပဵၼ်ၸဝ်ႈ မၵ်ႉၵၢင်ႇသိပ်းပႃး မၵ်ႉၵၢင်ႇပႅတ်ႇပႃး သဵၼ်ႈတၢင်းပၢၼ်ၵၢင်။ ပေႃးႁဝ်းယူႇၸွမ်းပေႃးၼႆၸိုင်ဝႃႈ ပဵၼ်တီႈပိုင်ႈဢိင်ၵိူဝ်းလီႁဝ်းဢႃႈ ပဵၼ်ႁၢင်ႈၵေႃႈ ပဵၼ်တီႈပိုင်ႈဢိင်ၵိူဝ်းလီႁဝ်း။ တြႃးၽြႃးပဵၼ်ၸဝ်ႈ ဢၼ်ႁေႃးဝႆႉၼႂ်းမၵ်ႉၵၢင်ႇပႅတ်ႇပႃးၸိူဝ်းၼၼ်ႉ မၼ်းပႃးသင်လၢႆလၢႆ ၸႃႇတိ ၸရႃႇ ပျႃႇထိ မရၼ သွင်ပႃးႁိုဝ်။ ပဵၼ်တုၵ်ႉၶတင်းသဵင်ႈယဝ်ႉ။ ဢၼ်ၸဝ်ႈသြႃႇသၼ်ႇထေႃးတယႃႉႁဝ်းၶႃႈ ၽၢတ်ႇယၢၼ်ႁဝ်းၶႃႈၵႂႃႇၼႆႉ ဢိင်ၼိူဝ် ၸႃႇတိ ၸရႃႇ ပျႃႇထိ မရၼ ဢၼ်ပႃးမႃးၼႂ်းမၵ်ႉၵၢင်ႇပႅတ်ႇပႃး ပႃးမႃးၼႂ်းတုၵ်ႉၶသၸ်ႉၸႃႇၸိူဝ်းၼၼ်ႉၶႃႈယဝ်ႉ။ ပေႃးႁဝ်းၶႃႈဢဝ်တြႃးၽြႃးပဵၼ်ၸဝ်ႈဢၼ်ၼႆႉ ပဵၼ်တီႈပိုင်ႈဢိင်ၵိူဝ်းလီႁဝ်းသေ ယူႇသဝ်းၸွမ်းၵႂႃႇ ၵူႈမိူဝ်ႈၵူႈဝၼ်း တီႈၵၢၼ်တီႈၵျွင်း တီႈႁေႃတီႈႁိူၼ်း တီႈၼႃႈဝၢၼ်ႈတႃႈသူၼ် ၼႃႈၵၢၼ်တႃႈငၢၼ်းႁဝ်း ပေႃးၼႆၸိုင် မိူၼ်ၵၼ်တင်းႁဝ်း ထွမ်ႇထမ်းတြႃးၽြႃးပဵၼ်ၸဝ်ႈ ႁၼ်တြႃးၽြႃးပဵၼ်ၸဝ်ႈသေ ယူႇသဝ်းၸွမ်းၽြႃးပဵၼ်ၸဝ်ႈယူႇတႃႇသေႇဝႃႈ။ ပေႃးၶႂ်ႈႁၼ်ၽြႃးပဵၼ်ၸဝ်ႈၼႆ တေလႆႈႁၼ်တြႃးမၼ်းၸဝ်ႈဝႃႈ တေလႆႈႁၼ်ၵေႃႈ ပေႃးၶႂ်ႈႁၼ်မၼ်းၸဝ်ႈၵေႃႈ တေလႆႈႁၼ်တြႃး၊ တႃႇတေႁၼ်တြႃးမၼ်းၸဝ်ႈၼၼ်ႉ တေလႆႈၵျၢင်ႉၵမ်တြႃးမၼ်းၸဝ်ႈၼႆ။ ပေႃးႁဝ်းၶႂ်ႈဝႆႈသႃ ၶႂ်ႈတွပ်ႇၵုင်ႇၵျေးၸူး ၸဝ်ႈသြႃႇသၼ်ႇထေႃးတယႃႉႁဝ်းယူႇတႃႇသေႇၼႆၵေႃႈ ႁဝ်းႁႃးသြႃႇတၵႃႇတင်းမူတ်းတင်းသဵင်ႈ လူဝ်ႇလႆႈထွမ်ႇၵႂၢမ်းမၼ်းၸဝ်ႈ ဢၼ်မၼ်းၸဝ်ႈယၢမ်ႈသွၼ်ပၼ်ႁဝ်းမႃး ဢွၼ်ႁဝ်းႁဵတ်းသၢင်ႈမႃး ဢွၼ်ႁဝ်းၼင်ႈတြႃးမႃး ႁေႃးတြႃးပၼ် မဵတ်ႉတႃႇတြႃးပၼ်ႁဝ်းမႃး ဢၼ်ၸီႉၼႄသဵၼ်ႈတၢင်းသၢႆတၢင်းႁဝ်းမႃး ၸိူဝ်းၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈႁဵတ်းၸွမ်းသေလႄႈ တွပ်ႇၵုင်ႇၵျေးၸူးမၼ်း။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၵၼ်တင်းႁဝ်း လႆႈႁၼ်မၼ်းၸဝ်ႈယူႇတႃႇသေႇ။ ပေႃးႁဝ်းႁဵတ်းၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈၵေႃႈ ယွၼ်ႉပိူဝ်ႈဝႃႈ ၸဝ်ႈသြႃႇသၼ်ႇထေႃးႁဝ်းၵေႃႈ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၼႆလႄႈ ပေႃးႁဝ်းၶႃႈႁဵတ်းၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆၵေႃႈ မိူၼ်ၵၼ်တင်းႁဝ်းလႆႈတွပ်ႇၵုင်ႇၵျေးၸူး ၸဝ်ႈသြႃႇသၼ်ႇထေႃးတယႃႉႁဝ်းသေဢမ်ႇၵႃး ႁဝ်းၶႃႈလႆႈႁၼ်ၽြႃးပဵၼ်ၸဝ်ႈယူႇတႃႇသေႇယဝ်ႉ။ ၼႂ်းမိူဝ်ႈတၼ်းဝၼ်းမိူဝ်ႈၼႆႉ ဢဝ်လွင်ႈတၢင်း ၸဝ်ႈသြႃႇသၼ်ႇထေႃးတယႃႉႁဝ်း လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇ ဢၼ်ဢႃႇယု 56 ပီ ဝႃႇၸဝ်ႈ 35 ဝႃႇ လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇၼၼ်ႉသေလႄႈ ဢိင်ၼိူဝ်လွင်ႈတၢင်းဢၼ်ၼႆႉသေ ဢၼ်လႆႈၸူႉၸွမ်းပွင်ၵၢၼ်ႁဵတ်းပဵၼ်ၵၢၼ်လီၵုသူဝ်ႇ ႁႂ်ႈလႆႈပဵၼ်ဢၼ်တွပ်ႇၵုင်ႇၵျေးၸူး ၸဝ်ႈသြႃႇသၼ်ႇထေႃးတယႃႉႁဝ်းၶႃႈၼႆႉ သင်ၸိူဝ်ႉဝႃႈ ၸဝ်ႈသြႃႇသၼ်ႇထေႃးတယႃႉႁဝ်း ပႆႇပူၼ်ႉပႆႇလွတ်ႈ ပႆႇႁွတ်ႈထိုင်တီႈသုၵတိၵတ်းယဵၼ် ပေႃးဝႃႈၼႆၵေႃႈ ၶႅၼ်းတေႃႈမႃးသႃႇထုႁူမ်ၸူမ်းဢဝ် ၵၢၼ်လီၵုသူဝ်ႇ ဢၼ်ႁဝ်းၶႃႈ လုၵ်ႈၼွင်ႉတပႄး သြႃႇတၵႃႇ တင်းမူတ်းတင်းသဵင်ႈ ပီႈပီႈၼွင်ႉၼွင်ႉ သၢႆၸိူဝ်ႉၶိူဝ်း ႁဵတ်းပၼ်ၵၢၼ်လီၵုသူဝ်ႇၸိူဝ်းၼႆႉသေလႄႈ ႁႂ်ႈပူၼ်ႉလႆႈလွတ်ႈ ႁႂ်ႈႁွတ်ႈထိုင်တီႈသုၵတိၵတ်းယဵၼ်သေၵမ်း။ လိူဝ်သေၼၼ်ႉဢမ်ႇၵႃး ဢိင်ၼိူဝ်ၵၢၼ်လီၵုသူဝ်ႇ ဢၼ်တူဝ်ၸဝ်ႈသြႃႇသၼ်ႇထေႃးတယႃႉႁဝ်း လႆႈႁဵတ်းသၢင်ႈႁၢင်ႈပွင်မႃး ဢတ်ႉတႁိတ ပရႁိတ ၵၢၼ်ၵုသူဝ်ႇ ၵၢၼ်သႃႇသၼႃႇ တင်းမူတ်းတင်းသဵင်ႈၸိူဝ်းၼၼ်ႉၵေႃႈ ႁႂ်ႈလႆႈပဵၼ်ဢၼ်ၵမ်ႉဢၼ်ထႅမ် ဢၼ်ၵႅမ်ဢၼ်ၸွႆႈ ၸဝ်ႈသြႃႇသၼ်ႇထေႃးတယႃႉႁဝ်းသေယဝ်ႉ ႁႂ်ႈလႆႈပဵၼ်ဢၼ်ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း။ ၸိူဝ်းဢၼ်ၵိုတ်းဝႆႉတၢင်းလင် သူၺ်ႇပီႈမဵဝ်းၼွင်ႉ သၢႆၸိူဝ်ႉၶိူဝ်း သြႃႇတၵႃႇ တင်းမူတ်းတင်းသဵင်ႈၼႆၵေႃႈ ဢိင်ၼိူဝ်ၵၢၼ်လီၵုသူဝ်ႇၸိူဝ်းၼႆႉသေလႄႈ ႁႂ်ႈမီးလွင်ႈၵႃႇယသုၶ တူဝ်ၵေႃႈသိူဝ်းသႃႇ ၸိတ်ႉတသုၶ ၸႂ်ၵေႃႈၵတ်းယဵၼ် ႁႂ်ႈမီးလွင်ႈၵႃႇယသုၶ ၸိတ်ႉတသုၶ ႁႂ်ႈမီးလွင်ႈတူဝ်ၸႂ်သွင်ပိူင်ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမ ၼႂ်းလေႃးၵ ဢၼ်ႁွင်ႉဝႃႈ ပၢႆးမၢၵ်ႈမီး ပၢႆးယူႇလီ ပၢႆးၵပ်းသိုပ်ႇတိတ်းတေႃႇ ပၢႆးၼႃႈႁေႃတႃႁိူၼ်း ပၢႆးပိင်ႇၺႃႇ တင်းမူတ်းတင်းသဵင်ႈၵေႃႈ ႁႂ်ႈတဵမ်ထူၼ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းထမ်ႇမ ႁႂ်ႈမေႃဢဝ်ၶေႃႈသင်ႇသွၼ် ပုတ်ႉထမုၼ်သႅင်ၶမ်းၽြႃးပဵၼ်ၸဝ်ႈ ဢၼ်တၵႃႇႁဝ်းၶဝ် လႆႈႁူႉမႃး တင်းမူတ်းတင်းသဵင်ႈၸိူဝ်းၼၼ်ႉလႄႈသင် ဢၼ်လႆႈမႃးထွမ်ႇမႃးငိၼ်း မိူဝ်ႈတၼ်းဝၼ်းမိူဝ်ႈၼႆႉလႄႈသင် ႁႂ်ႈမေႃဢဝ်ၶေႃႈသင်ႇၵႂၢမ်းသွၼ်ထမ်ႇမၸိူဝ်းၼႆႉ မႃးၵျၢင်ႉၵမ်တိုဝ်းၸွမ်းသေလႄႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမ ႁႂ်ႈၵျႃႉမိူင်းၽီ ႁႂ်ႈလီမိူင်းၵူၼ်း ႁႂ်ႈလွတ်ႈသေ ၵၢပ်ႈလူင်သၢမ်ပႃး ယၢင်ႇသူႇႁႃႈပႃး ႁႂ်ႈလႆႈပဵၼ်ဢၼ်ၵမ်ႉဢၼ်ထႅမ် ဢၼ်ၵႅမ်ဢၼ်ၸွႆႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ် ယႃႇႁၢင်ႉ ယႃႇႁတ်း ယႃႇၵတ်ႉ ယႃႇၵၢင်ႉ တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။